ၶမ်ႈၶိုၼ်းဝၼ်းမိူဝ်ႈၼႆႉ ၼႆႉၵေႃႈပဵၼ်ၶမ်ႈၶိုၼ်းဝၼ်းထူၼ်ႈႁူၵ်း ဢၼ်ႁဝ်းၶႃႈ လႆႈဢွၼ်ၵၼ်ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ၶမ်ႈၶိုၼ်းဝၼ်းထူၼ်ႈႁူၵ်း ပီပုတ်ႉထသႃႇသၼႃႇ 2568 ဝႃႇ ပီၵေႃးၸႃႇ 1386 ၶု လိူၼ် 11 မႂ်ႇ 4 ၶမ်ႈ ၼႂ်းဝၼ်းတိတ်ႉ ပီၶရိတ်ႉ ဝၼ်းထီႉ 6 လိူၼ် 10 ပီ 2024 ၼႂ်းတွၼ်ႈၵၢၼ် ဢၼ်ႁဝ်းတေလႆႈမႃး ၵျၢင်ႉတိုဝ်းၵမ် လွၵ်းလၢႆးတၢၼ်ႇတီႈႁဝ်းတေလႆႈမေႃဝႆႉဝၢင်းၸႂ်ၼၼ်ႉၼႆၵေႃႈ ႁဝ်းတေလႆႈမႃးသပ်းလႅင်းတွၼ်ႈပႅတ်ႇၵၢၼ်တႃႇ ဢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 12 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ဢွၼ်တၢင်းၼႆႉၵေႃႈ ႁဝ်းတေၼင်ႈၵျၢင်ႉတိုဝ်းၵမ်တြႃးၼၼ်ႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉ ၼၼ်ႉၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ဢၼ်ႁဝ်းလႆႈထွမ်ႇလႆႈယိၼ်းၼႆႉ ႁွင်ႉဝႃႈ သုတမယၺၢၼ်ႇ။ ဢၼ်ႁဝ်းၼင်ႈလပ်းတႃ ယႃႇပေသၼ်ႇ ယႃႇပေၶွၼ်း ၼင်ႈႁႂ်ႈမၼ်းလီလီ ႁႂ်ႈမၼ်းႁွင်ႉႁပ်ႉ ဢၼ်တီႈဝေႇတၼႃႇတေမႃးၼၼ်ႉလီလီၼၼ်ႉ ႁွင်ႉဝႃႈပဵၼ် ၽႃႇဝၼႃႇမယၺၢၼ်ႇ။ လႄႈၵေႃႈ ဝၼ်းၼၼ်ႉၼႆလႄႈ ဢၼ်မၼ်းသၢင်ႇထုၵ်ႇၼၼ်ႉ ႁဝ်းလူဝ်ႇလႆႈၼင်ႈၶႃၵၢႆႇၵူတ်ႇၼႆႉ မၼ်းႁပ်ႉလႆႈႁႅင်းလီတင်းသွင်ၽၢႆႇ။ ပေႃးမၼ်းၵၼ်ၼၵ်းၽၢႆႇလႂ်ၽၢႆႇၼိုင်ႈၼႆၼႆႉ ႁႅင်းႁပ်ႉမၼ်းပေႃးၶႂ်ႈလႆႈၼၼ်ႉ ႁဝ်းႁွင်ႉဝႃႈပဵၼ် ၽႃႇဝၼႃႇမယၺၢၼ်ႇ။ ႁဝ်းဝႃႈ ႁႂ်ႈၼင်ႈၶႃၵၢႆႇၵူတ်ႇ ၼင်ႇလႄႈ မၼ်းပေႃးတေၼႅၼ်ႈ မၼ်းတေမၼ်ႈၵိုမ်းလီၼႆၵေႃႈ ပေႃးႁႂ်ႈလီၵေႃႈ ႁႂ်ႈတၢင်ႇၼၼ်ႉၼႃႇ။ ပေႃးတၢင်ႇၽၢႆႇလဵဝ် ယင်းပႆႇႁၼ်တုၵ်ႉၶ ပႆႇႁၼ်ၸဵပ်းတူဝ်ၼႆၵေႃႈ တၢင်ႇတူၺ်းသွင်ၽၢႆႇ ႁွင်ႉဝႃႈ မႁႃႇပလိၼ်ႇ ၼင်ႈၶတ်းၽဵတ်ႉၼႆႉ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇတၵ်း၊ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ၵေႃႈလူဝ်ႇယၢၼ်ႇပိင်ႇၺႃႇ ဢဝ်မိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိူဝ်ႈတႃႇၺၢၼ်ႇပိင်ႇၺႃႇ ယႅၵ်ႈတူၺ်းတီႈမၼ်းၼေႃႈ ဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ လႆႈသဵင်ႈဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ တင်ႈတႄႇၸီႇဢူဝ်ႇတေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉၸင်ႇလႆႈၼႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ လႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ တႄႇဝႃႈ ၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၵေႃႈ ႁူႉဝႃႈမၼ်းတေတၢႆ၊ ဢွၵ်ႇယဝ်ႉၼႆ ၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ၊ ပေႃးတုၵ်ႉၶတိၵ်းတိၵ်း ပေႃးၵိူတ်ႇတၢႆၵေႃႈ ဢမ်ႇပူၼ်ႉလႆႈပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်ဝေးလႃးၼၼ်ႉၼႆႉ ႁဵတ်းၵၢၼ်ပုၼ်ႈတႃႇတေဢမ်ႇၵိူတ်ႇဢမ်ႇတၢႆထႅင်ႈ။ ပေႃးဢမ်ႇလႆႈၵိူတ်ႇလႆႈတၢႆထႅင်ႈၵေႃႈ ႁဝ်းဢမ်ႇတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းမီးတႄႉ မၼ်းပဵၼ်တီႈမိူင်းၼိတ်ႉၸႃႉ ပဵၼ်တီႈမိူင်းသၼ်တိသုၶ ပဵၼ်တီႈမိူင်းဢမတထၢတ်ႈ။ ဢၼ်ႁဝ်းဝႃႈ ပေႃးႁဝ်းမႃးႁဵတ်းၵၢၼ်ဝေးလႃးယဝ်ႉၼႆ ႁဝ်းတေလႆႈသင်ၵႂႃႇ ႁဝ်းတေလႆႈယႃႈယႃဢမ်ႇတၢႆ ႁွင်ႉဝႃႈယႃႈယႃဢမတ။ ပေႃးလႆႈသႅင်ၼႆၵေႃႈ ပဵၼ်ယတၼႃႇၵႅဝ်ႈမျၢတ်ႈသၢမ်ပိူင် တြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင်။ ယတၼႃႇၼႂ်းမိူင်းၶူင်းၵၢင်လႄႈသင် မိူင်းၼၵႃး မိူင်းၵလူၼ်ႇ မိူင်းၽီ မိူင်းသင်လႄႈသင် မၼ်းမီးယူႇသေတႃႉၼႆၵေႃႈ မၼ်းႁဵတ်းႁႂ်ႈႁဝ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ ပိူၼ်ႈယင်းၸၢင်ႈမေႃမႃးယႃႉ မေႃမႃးႁိမ် မၼ်းယင်းၸၢင်ႈလူႉၸၢင်ႈႁၢႆဝႃႈ။ မၼ်းႁဵတ်းႁႂ်ႈႁဝ်း သိူဝ်းသႃႇၸႂ်ယူႇသေတႃႉၼႆၵေႃႈ ၵူၺ်းၵႃႈ ပေႃးႁဝ်းလႆႈယတၼႃႇ ၵႅဝ်ႈမျၢတ်ႈသၢမ်ပိူင် ၼႂ်းၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼႆႉ မၼ်းယူႇၼႂ်းဢူၵ်းၼႂ်းၸႂ်ႁဝ်းသေသေ ႁဝ်းတေဢမ်ႇမီးလွင်ႈတၢင်းမိတ်ႉသႃႇတိတ်ႉထိ။ လိူဝ်သေ ၽြႃး တြႃး သင်ႇၶႃႇၼႆႉ ႁဝ်းဢမ်ႇမီးလွင်ႈတၢင်း ယုမ်ႇၽိတ်းယုမ်ႇပိူင်ႈထႅင်ႈယဝ်ႉ။ ႁွင်ႉဝႃႈ ယတၼႃႇဢၼ်ၼႆႉ ပေႃးႁဝ်းႁဵတ်းၵႂႃႇ ႁဝ်းၵေႃႈတေလႆႈ ႁဝ်းတေထူပ်းမႃး။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ ႁွင်ႉဝႃႈ တႃႇၼဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိၼႆၵေႃႈ ၵိူတ်ႇၶိုၼ်ႈ။ ဢၼ်ၼႆႉ ၽႂ်ဢမ်ႇၸၢင်ႈႁိမ်ဝႃႈ ၼႂ်းယတၼႃႇ ၵႅဝ်ႈမျၢတ်ႈသၢမ်ပိူင်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်တီႈဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉ ဢၼ်ႁဝ်းယၢမ်ႈႁေႃးမႃး ဢၼ်မၼ်းယၢပ်ႇ ႁႃႈပိူင်ၼၼ်ႉၵေႃႈ ႁဝ်းၵေႃႈဢမ်ႇယၢပ်ႇဢေႃႈ။ ၼိုင်ႈ ႁဝ်းမီးဢူၺ်းၵေႃႉ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁဝ်းပဵၼ်ထမ်ႇမမိတ်ႉသူၺ်ႇဝႃႈၼႆ ပဵၼ်ဢူၺ်းၵေႃႉလီတႄႉဝႃႈ ဢၼ်ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃး ပၼ်ႁႅင်းၵၼ်ၼႆႉ ဢၼ်ၼႆႉပဵၼ်ဢူၺ်းၵေႃႉဢၼ်ၸႅတ်ႈဝႃႈ။ သွင်မႃးၼႆႉ ႁဝ်းသမ်ႉတေလႆႈၵႆႉထွမ်ႇတြႃးသဵတ်ႈၸႃႇဝႃႈ။ သၢမ်မႃးၼႆႉ သမ်ႉတေလႆႈၵႆႉထွမ်ႇယူႇတိၵ်းတိၵ်းဝႃႈ။ သီႇမႃးၼႆႉ ပေႃးထွမ်ႇယဝ်ႉၼႆၵေႃႈ ႁႂ်ႈတေလႆႈမီး ယေႃးၼိသေႃးမၼသိၵႃႇရ ႁႂ်ႈၶဝ်ႈၸႂ်ၼႂ်းႁူဝ်ၶေႃႈတြႃးဝႃႈ။ တြႃးၼႆႉ မၼ်းၶႂ်ႈဝႃႈသင်ဢေႃႈၼႆ ႁဝ်းပေႃးဢဝ်ၶဝ်ႈဢူၵ်းၶဝ်ႈၸႂ်တႄႉတႄႉဝႃႈ ဢၼ်ႁဝ်းဝႃႈ ဢၼတ်ႉတၼၼ်ႉ ဢတ်ႉတလႄႈ ဢၼတ်ႉတၵၼ်ၼႃႇ။ ဢတ်ႉတၼႆႉ မၼ်းပဵၼ်တြႃးၼေႃႈ၊ မၼ်းပဵၼ်ဢတြႃးၼႃႇ၊ ဢၼတ်ႉတၼႆႉ သမ်ႉပဵၼ်တြႃးၼႃႇ။ ၵေႃႈၼႆ ႁဝ်းသမ်ႉတေလႆႈမီးလွင်ႈတၢင်းႁတ်းႁၢၼ်ၼႆလႄႈ ၸၢင်ႈတိုဝ်းၵမ်ဢဝ်ဝႃႈ ယုမ်ႇယမ်ဝႃႈ ဢၼ်ႁဝ်းမႃးၼင်ႈၼႆႉၼႆတႄႉ ၼႂ်းႁႃႈပိူင်ႁႃႈဢၼ်တႄႉ မၼ်းတဵမ်ထူၼ်ႈယူႇယဝ်ႉဢႃႈ ပေႃးတေဝႃႈတႄႉတႄႉ။ ပေႃးႁဝ်းဢမ်ႇမီးၵူၼ်းၸၵ်းၵူၼ်းၸူၼ်းၵၼ်ၵေႃႈ ႁဝ်းၵေႃႈတေဢမ်ႇမႃးႁွတ်ႈၼႆႉလႆႈၼင်ႇၵဝ်ႇ။ ႁဝ်းၵေႃႈလႆႈထွမ်ႇယူႇ ဝၼ်းဝၼ်း ဝၼ်းလႂ်သီႇပွၵ်ႈ သမ်ႉလႆႈထွမ်ႇယူႇ တေႃႇထိုင်ႁဝ်းပေႃးၼင်ႈသုတ်းၵႂႃႇ။ လိူဝ်သေၼၼ်ႉမႃးၼႆႉ ပေႃးႁဝ်းတေပွႆႇတေသုတ်းမႃးၼႆႉ ႁဝ်းသမ်ႉတေလႆႈ မေႃထွတ်ႇထွၼ် မေႃဝၢင်းတူဝ်ဝၢင်းၸႂ် ဢမ်ႇၸႂ်ႈဝႃႈ ၵိုင်ႉၵၢင်ႉပေႃးၵမ်းလဵဝ် မၼ်းၸၢင်ႈၶမ်ၼၼ်ႉၼႃႇ။ ၸင်ႇဝႃႈ ပေႃးၸမ်မၼ်းတေသုတ်းမႃးၼႆၵေႃႈ ႁဝ်းၵေႃႈၸင်ႇတေလႆႈမႃးဢွၵ်ႇၵၢဝ်ႇဝႃႈ ႁဝ်းမေႃဝၢင်းတူဝ်ဝၢင်းၸႂ်ၼႃႇ ၵွႆးၵွႆးထွၼ်ဢွၵ်ႇလွႆးလွႆး ယႃႇပေၵိုင်ႉၵၢင်ႉၽိုၼ်ႉၵမ်းလဵဝ် ယႃႇပေၵိုင်ႉၵၢင်ႉၼိုင် ယႃႇပေၵိုင်ႉၵၢင်ႉမိုၼ်းတႃၵမ်းလဵဝ်ၼႆ ႁူဝ်မၼ်းၶမ်ၼၼ်ႉၼႃႇ။ ဢၼ်ၼႆႉၵေႃႈ တေလႆႈဝႃႈတဵမ်ထူၼ်ႈ တင်းႁႃႈပိူင်ႁႃႈပႃး တီႈဢၼ်ႁဝ်းလႆႈမႃးႁဵတ်းၵၼ်ယူႇ ၸၢင်ႈၵၼ်ယူႇၼႆႉ။ ၵမ်းၼႆႉ လိူဝ်သေၼၼ်ႉၼႆ ၵႃႈၸူဝ်ႈဢၼ်ႁဝ်းတေလႆႈမႃးထွမ်ႇ တေလႆႈမႃးၸၢင်ႈတိုဝ်းၵမ်တြႃးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈဝႃႈ။ တေလႆႈဝႃႈ ႁဝ်းႁႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢမ်ႇလီတႄႉတႄႉ။ ၵွပ်ႈပိူဝ်ႈသင်လႃႇ မၢၵ်ႇမႆႉၼႆႉ မၼ်းပေႃးသုၵ်းဝႆႉယဝ်ႉဢႃႈ ႁဝ်းလူဝ်ႇႁတ်းဝိတ်းၶိုၼ်ႈတူၼ်ႈမၼ်းၼႆႉ ဝိတ်းၵိၼ်ၵူၺ်းဝႃႈ။ ဢၼ်ၽြႃးပဵၼ်ၸဝ်ႈႁဝ်း သြႃႇသုမႃးတၢင်းလင် ဢၼ်တေသင်ႇသွၼ်ပၼ်ႁဝ်း ၽြႃးပဵၼ်ၸဝ်ႈႁဝ်းၼႆႉ ၵႃႈၸူဝ်ႈတေဝၢၼ်ႇၸိူဝ်ႉဝၢၼ်ႇၽၼ်း ၵႃႈၸူဝ်ႈတေဢွၵ်ႇတူၼ်ႈဢွၵ်ႇၵိင်ႇ ၵႃႈၸူဝ်ႈတေမီးမၢၵ်ႇၼႆႉ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ဢမ်ႇငၢႆႈငၢႆႈလူး သၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်း သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ၼႂ်းပႃႇရမီႇ 10 ပိူင်ၼၼ်ႉ ပေႃးၽႄႈတိုၼ်းၼၼ်ႉ မီး 30 ပိူင်ၼၼ်ႉ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ။ တသပႃႇရမီႇၼၼ်ႉ ၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉလုၵ်ႈ ၸုၼ်ႉလၢၼ် ၸုၼ်ႉဝၢၼ်ႈ ၸုၼ်ႉမိူင်း ၸုၼ်ႉဢႃႇၼႃႇဢမ်ႇၼၢတ်ႈ ၸုၼ်ႉၵူႈၸိူဝ်ႉၵူႈလွင်ႈ ဢၼ်ၵပ်းၵၢႆႇလူၺ်ႈလွင်ႈၵၢၼ်ၵူၼ်းၼၼ်ႉ ၶၢမ်ႇဢွၵ်ႇထိူၼ်ႇဢွၵ်ႇပႃႇ တုၵ်ႉၶႁင်းၵူၺ်း ႁႃတြႃး ၸုၼ်ႉလႆႈ။ သွင်မႃးၼႆႉ တသဢုပပႃႇရမီႇၼႆႉ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈ သင်ဝႃႈမၼ်းပဵၼ်ၽွၼ်းလီတႃႇပိူၼ်ႈၼႆၵေႃႈ ယင်းႁတ်းၸုၼ်ႉ။ မၢၵ်ႇတႃၵေႃႈ ယင်းႁတ်းၸုၼ်ႉၼႆလႄႈ ၶွၵ်ႈပၼ်ပိူၼ်ႈလႆႈဝႃႈ။ တသပရမတ်ႉထပႃႇရမီႇၼႆႉ တေႃႇၼင်ႇဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ယင်းႁတ်းၸုၼ်ႉလႆႈဝႃႈ။ ဢၼ်ၼႆႉ ၸင်ႇတေမႃးပေႃးႁူပ်ႉၸုၼႆႉ မၼ်းမီးယူႇ 30။ ၵႃႈၸူဝ်ႈၽြႃးပဵၼ်ၸဝ်ႈႁဝ်း တေလႆႈမႃးပဵၼ်သမ်ႇမႃႇသမ်ႇပုတ်ႉထ တေလႆႈမႃးသင်ႇသွၼ်ပၼ်ႁဝ်းႁႃး ၼႂ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢၼ်ၼႆႉလႆႈဝႃႈ မၼ်းပဵၼ်တူဝ်ပုတ်ႉထၽြႃးပဵၼ်ၸဝ်ႈ။ သိၼ် သီႇလ သမႃႇထိၼႆႉၵေႃႈ ပိူဝ်ႈၽြႃးပဵၼ်ၸဝ်ႈႁဝ်း ပွင်ႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ သိၼ် သီႇလ သမႃႇထိၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ ၵူၺ်းၵႃႈ မၼ်းဢမ်ႇမီးပိင်ႇၺႃႇ။ ပေႃးပုတ်ႉထၽြႃးပဵၼ်ၸဝ်ႈႁဝ်း ပွင်ႇမႃးယဝ်ႉၼႆ ၸင်ႇတေဢဝ်မႃးၵိုၵ်းၽႃၸွမ်းပိင်ႇၺႃႇလႄႈ ၸင်ႇတေႁွင်ႉဝႃႈပဵၼ်သိၼ် သီႇလ ၶွင်ပုတ်ႉထသႃႇသၼႃႇ ပဵၼ်သမႃႇထိၶွင်ပုတ်ႉထသႃႇသၼႃႇ။ ၸင်ႇဝႃႈ ၼႂ်းသဵၼ်ႈတၢင်းသၢႆၵၢင်ၼၼ်ႉ တေလႆႈမီးပိင်ႇၺႃႇ သီႇလ သမႃႇထိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးဝႃႈတႄႉၵေႃႈ တူဝ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မၼ်းႁႃမႃးၼႂ်းၶၢဝ်းတၢင်းႁူဝ်သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ တႃႇၼ သီႇလ သမထ ၼင်ႇၵဝ်ႇ။ ယဝ်ႉၵေႃႈ ၸင်ႇတေတဵမ်ထူၼ်ႈယဝ်ႉၼႆၵေႃႈ ၸင်ႇတေမႃးႁွတ်ႈထိုင်တီႈလႆႈပိင်ႇၺႃႇ။ ၵူၺ်းၵႃႈ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ပိင်ႇၺႃႇထိၵ။ ၸင်ႇဝႃႈ မၼ်းၸင်ႇတေမီးပႃႇရမီႇဝႆႉ 10 ပိူင်ၼၼ်ႉၼႃႇ။ တင်ႈမိူဝ်ႈ ပိူၼ်ႈႁွင်ႉဝႃႈ တသ 10 ၸၢတ်ႈ ၸၢတ်ႈ 10 ပိူင် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၼိုင်ႈ ၸၢတ်ႈမိူဝ်ႈပဵၼ် ၸဝ်ႈတေမီႇဝႆႈၼၼ်ႉ ၸဝ်ႈတေမီႇ မၼ်းႁဵတ်းၸဝ်ႈတေမီႇဢႃႉၼၼ်ႉ။ သွင်မႃးၼႆႉ ၸၢတ်ႈထူၼ်ႈသွင်မႃး ပဵၼ်မႁႃႇသၼၵ။ ၸၢတ်ႈဢၼ်ယႂ်ႇယႂ်ႇမၼ်း ဢၼ်ပိူၼ်ႈဢဝ်လူင်းဝႆႉၼႂ်းပိတၵၢတ်ႈၼၼ်ႉ။ သၢမ်မႃးၼႆႉ သမ်ႉမႃးပဵၼ်ၸၢတ်ႈသုဝၼ်ႇၼသယၢမ်ႇ။ သီႇမႃးၼႆႉ လႆႈမႃးပဵၼ်ၸၢတ်ႈၶုၼ်ႁေႃၶမ်းၼႃႇ ၼေႇမိရႃႇၸႃႇ။ ၵမ်းၼႆႉ ႁႃႈမႃးၼႆႉ မႃးပဵၼ်မႁူဝ်သထ။ ႁူၵ်းမႃး သမ်ႉပဵၼ်ၽုရိထတ်ႉ ၶုၼ်ၼၵႃးၼၼ်ႉ။ ၸဵတ်းမႃးၼႆႉ သမ်ႉပဵၼ် ၸဝ်ႈၸၼ်ႇတၵုမႃႇရၼၼ်ႉ။ ပႅတ်ႇမႃးၼႆႉ သမ်ႉမႃးပဵၼ် ၶုၼ်သၢင်ၼရထ။ ၵဝ်ႈမႃးၼႆႉ ၸင်ႇတေမႃးပဵၼ် ဝိထုရပၼ်ႇတိတ။ ၵမ်းၼႆႉ 10 မႃးၼႆႉ ၸၢတ်ႈသုတ်းထၢႆႉၼႆႉ ပဵၼ်ၸၢတ်ႈဝေႇသၼ်ႇတရႃႇ။ ၼႂ်းၸၢတ်ႈၸဝ်ႈတေမီႇ ဢၼ်ဢႃႉၼၼ်ႉ ၸဝ်ႈတေမီႇဝႆႈ ၸဝ်ႈတေမီႇဢႃႉၼၼ်ႉ ဢၼ်ၼၼ်ႉ သၢင်ႈၼဵၵ်ႉၶမပႃႇရမီႇ။ သၢင်ႈၼဵၵ်ႉၶမပႃႇရမီႇ။ လွင်ႈဢၵျွင်းမၼ်းၼႆႉ ပဵၼ်ၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈၼႂ်းမိူင်းၼၼ်ႉ မၼ်းၵေႃႈၵိူတ်ႇမႃး ဝၢႆးသေၼၼ်ႉမႃးၼႆႉၵေႃႈ ၶဝ်ၵေႃႈၽိတ်းပၢင်းတီႈၶဝ်။ ၵွပ်ႈပိူဝ်ႈဝႃႈ မႄႈမၼ်းၸဝ်ႈၼၼ်ႉ ဢထိထၢၼ်ႇ ၵွပ်ႈပိူဝ်ႈဝႃႈ ဢမ်ႇမီးလုၵ်ႈၼၼ်ႉၼႃႇ ၶႂ်ႈလႆႈလုၵ်ႈၼၼ်ႉၼႃႇ ၸင်ႇလႆႈဢထိထၢၼ်ႇ ဢဝ်သိၼ်ပႅတ်ႇၼႆႉ လႆႈဢထိထၢၼ်ႇ။ ၵမ်းၼႆႉ ၶုၼ်ၽီ ႁွတ်ႈထိုင်ၶုၼ်ၽီ ၶုၼ်ၽီၵေႃႈ ၽိတ်းပၢင်းဢဝ် ၼေႃႇလွင်းၸဝ်ႈႁဝ်း ယင်းတိုၵ်ႉယူႇမိူင်းၽီယူႇ။ မၼ်းၵေႃႈ ၵႃႈႁႃပူၼ်ႉမိူင်းၼႃးလၢႆးမႃးလႄႈ သမ်ႉၵုသူဝ်ႇမၼ်းသမ်ႉဢွၼ် ႁွတ်ႈၵႂႃႇထိုင်မိူင်းၽီလႄႈ မၼ်းၵေႃႈဢမ်ႇၶႂ်ႈလူင်းမႃးၼင်ႇၵဝ်ႇ။ ၵမ်းၼႆႉ ၶုၼ်ၽီၸင်ႇတေတွင်ႉပၼ်ဝႃႈ ဢေႃႈ ၸဝ်ႈႁဝ်းၵေႃႈ ပဵၼ်ၵူၼ်းသၢင်ႈပႃႇရမီႇၵေႃႉၼိုင်ႈလူး ၶႅၼ်းတေႃႈ ဢီးၼူၼိူဝ်ဝေႇၼေႇယသတ်ႉတဝႃႇလႄႈ လူင်းမိူဝ်းလႄႈၼႆ ၶဝ်ၵေႃႈမႃးၽိတ်းပၢင်းၼႃႇ။ ပေႃးမၼ်းၽိတ်းပၢင်းၵေႃႈ မၼ်းၵေႃႈလူင်းမႃးၵမ်းၼႆႉ။ ပေႃးမၼ်းလူင်းမႃးယဝ်ႉၼႆ မၼ်းၵေႃႈမႃးၵိူတ်ႇ။ မိူဝ်ႈဢၼ်မၼ်းၵိူတ်ႇၼႆႉ ၵူၼ်းၼႆႉ ပေႃးၸုမ်ႉယဵၼ်ၵႂႃႇသဵင်ႈသဵင်ႈဝႃႈ၊ ၵူၼ်းၼႆႉ ပေႃးၸူမ်းၵႂႃႇတင်းဝၢၼ်ႈတင်းမိူင်းဝႃႈ။ ၵူၼ်းဢၼ်ဢမ်ႇၸူမ်းၼႆႉ ဢမ်ႇမီးဝႃႈ၊ ၸွင်ႇတေႁွင်ႉဝႃႈ ၸဝ်ႈတေမီႇၼၼ်ႉ။ ၵွပ်ႈပိူဝ်ႈၼၼ် ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းမႃး 1 လိူၼ်တဵမ်မႃးယဝ်ႉၼႆ မေႃပေႇတၢင်ႇၶဝ်ၵေႃႈ မႃးတၵ်ႉဝႃႈ ဢေႃႈ ၸဝ်ႈၼႆႉ ပဵၼ်ၵူၼ်းမီးပႃႇရမီႇၵေႃႉၼိုင်ႈ ပဵၼ်ၸဝ်ႈမျၢတ်ႈဢႃႈ၊ မၼ်းတေလႆႈဢုပ်ႉၼႂ်းၵုၼ်တင်းမူတ်းတင်းသဵင်ႈဢၼ်ၼႆႉ ပေႃးဝႃႈဝၼ်းၼႃႈမႃး ပဵၼ်ၸဝ်ႈတီႈမီးၵုသူဝ်ႇၼႃႇဝုၼ်ၵေႃႉၼိုင်ႈ။ ၶဝ်ၵေႃႈ တွၵ်ႇပေႇတၢင်ႇၶဝ်လႄႈ ဝႃႈၸိူင်ႉၼၼ်ဝႃႈ။ ၵမ်းၼႆႉ ပေႃးထိုင်တဵမ်လိူၼ်မႃးၼႆႉ ပေႃႈမၼ်းသမ်ႉ ဢဝ်ၵႂႃႇတီႈႁူင်းဢၼ်ပိူၼ်ႈတႅပ်းတတ်းၶလီၼၼ်ႉၼႃႇ၊ တႅပ်းတတ်းဢုပတေႇၼၼ်ႉ။ ပေႃးၽႂ်ႁဵတ်းၽိတ်းၸိူဝ်းၵေႃႈ တေလႆႈၵႂႃႇၸွမ်းမၼ်းၼၼ်ႉ။ ပေႃးဝႃႈ မိူဝ်ႈဢႃႇယုမၼ်းလႆႈတိုၵ်ႉ 1 လိူၼ် ပေႃႈမၼ်းၵေႃႈ သမ်ႉဢုမ်ႈၼႆလႄႈ တႅပ်းတတ်းၼၼ်ႉၼႃႇ။ ၸင်ႇတေမီးၸုမ်းၸူၼ်ယူႇသီႇၸုမ်းဝႃႈ။ ၸုမ်းၼိုင်ႈသမ်ႉ ၵႂႃႇလၵ်ႉပိူၼ်ႈဝႃႈ၊ ၸုမ်းၼိုင်ႈသမ်ႉ တိုၼ်းလၵ်ႉပိူၼ်ႈၼႆ တိုၼ်းၽဝ်ႁေႃၽဝ်ႁိူၼ်းပိူၼ်ႈဝႃႈ၊ ၸုမ်းၼိုင်ႈသမ်ႉ ႁႅမ်ပိူၼ်ႈဝႃႈ၊ လၵ်ႉပိူၼ်ႈသမ်ႉ ႁႅမ်ပိူၼ်ႈဝႃႈ၊ ၸုမ်းၼိုင်ႈၼႆႉ ႁႅမ်ၵေႃႈႁႅမ် လၵ်ႉၵေႃႈလၵ်ႉ ၽဝ်ၾႆးၵေႃႈၽဝ်ပိူၼ်ႈဝႃႈ၊ မီးယူႇသီႇၸုမ်းဢႃႈ ၵူၼ်းၸူၼ်ၼႆႉ။ ၵေႃႈၼႂ်းၸုမ်းဢၼ်မေႃလၵ်ႉပိူၼ်ႈၼၼ်ႉၼႆႉ ၸင်ႇတေဢဝ်မႃး ပၼ်တၢမ်ႇလႄႈ ပေႃႉဝႃႈ၊ ဢဝ်မႆႉပေႃႉ ဢဝ်မႆႉဝၢႆပေႃႉ ၼႆႁႃႉ၊ ပေႃႉဢၢၼ်ႇႁူဝ်သိပ်းႁူဝ်ပၢၵ်ႇမၼ်းၼၼ်ႉၼႃႇ။ ပေႃးပေႃႉယဝ်ႉၼႆၵေႃႈ ဢဝ်ၵႂႃႇတူၵ်းၶွၵ်ႈလႄႈ ၸင်ႇတေပွႆႇဢွၵ်ႇဝႃႈ ၸုမ်းဢၼ်မေႃလၵ်ႉပိူၼ်ႈၼၼ်ႉ။ ၵေႃႈၼႂ်းၸုမ်းဢၼ်မေႃလၵ်ႉပိူၼ်ႈၵႃႈၼႆႉ သမ်ႉယႃႉၶူဝ်းယႃႉၶွင်ပိူၼ်ႈ ၽဝ်ႁေႃၽဝ်ႁိူၼ်းပိူၼ်ႈ ဢမ်ႇထိုင်တၢႆၼင်ႇၵဝ်ႇ။ ဢၼ်ၼၼ်ႉၵေႃႈ သမ်ႉပၼ်တၢမ်ႇ ၽတ်ႉယဝ်ႉၵႃႈၼႆႉၵေႃႈ ဢဝ်ၵႂႃႇတူၵ်းၶွၵ်ႈ ဢၢၼ်ႇႁူဝ် 10 ပီမၼ်းၼၼ်ႉၼႃႇ။ ၵေႃႈၼႂ်းၸုမ်းတွၼ်ႈသၢမ်ၼၼ်ႉ လၵ်ႉၵေႃႈလၵ်ႉပိူၼ်ႈ ႁႅမ်ၵေႃႈႁႅမ်ပိူၼ်ႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ပေႃးပၼ်တၢမ်ႇယဝ်ႉၼႆၵေႃႈ ဢဝ်ႁႅမ်ပႅတ်ႈဝႃႈ။ ၵူၺ်းၵႃႈ ၸုမ်းၸူၼ်ထူၼ်ႈသီႇၼႆႉ မၼ်းႁၢႆႉၼႃႇဝႃႈ။ ၵႃႈၸူဝ်ႈမၼ်းၽဝ် မၼ်းၸူၼ်ပိူၼ်ႈၵႃႈ သမ်ႉၽဝ်ပႃးလုၵ်ႈ ၽဝ်ပႃးလၢၼ် ၽဝ်ပႃးၸိူဝ်ႉပႃးၶိူဝ်းပိူၼ်ႈသဵင်ႈသဵင်ႈဝႃႈ။ ၼင်ႇႁိုဝ်လႄႈ ပိူၼ်ႈတေဢမ်ႇႁူႉတၢင်းၽိတ်းမၼ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆႉ မၼ်းဢမ်ႇပၼ်တၢႆငၢႆႈငၢႆႈဝႃႈ။ ပၼ်တၢမ်ႇယဝ်ႉၵေႃႈ ဢဝ်ၵႂႃႇသဵပ်ႇလဵၵ်းဝႆႉတီႈၼႂ်းၵၢင်မိူင်းဝႃႈ။ ဢဝ်ပၢဝ်ႇႁႂ်ႈၵူၼ်းပေႃးႁူႉမူတ်းဝႃႈ ၵူၼ်းၵေႃႉၼႆႉ မေႃၸူၼ်ပိူၼ်ႈ မေႃၶႃႈ မေႃႁႅမ်ပိူၼ်ႈ မေႃၽဝ်ပိူၼ်ႈၼႆလႄႈ ဢၼ်ၼႆႉၼႆႉ ပၼ်တၢမ်ႇ 7 ဝၼ်း ၸင်ႇတေႁႂ်ႈမၼ်းတၢႆဝႃႈ။ တတ်းၸိူင်ႉၼၼ်ဝႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸဝ်ႈတေႇမိၼႆႉ မၼ်းသမ်ႉတွင်းၶိုၼ်းတၢင်းလင်မၼ်းဝႃႈ၊ မၼ်းၵေႃႈယၢမ်ႈပဵၼ်ၶုၼ်မိူင်းၼၼ်ႉၼင်ႇၵဝ်ႇဝႃႈ၊ မၼ်းၵေႃႈပၼ်တၢမ်ႇမိူၼ်ၼင်ႇဢၼ်ပေႃႈမၼ်းပၼ်ၼၼ်ႉၼႃႇ။ ယွၼ်ႉပိူဝ်ႈဢၼ်မၼ်းလႆႈႁဵတ်းၸိူင်ႉၼၼ်လႄႈ ဢွၼ်မၼ်းၵႂႃႇတူၵ်းၼႃးလၢႆးၼႆႉ မၼ်းတုၵ်ႉၶၼႃႇဝႃႈ၊ ယူႇၼႂ်းမိူင်းၼႃးလၢႆးၼႆႉ မၼ်းလီၵူဝ်ၼႃႇဝႃႈ။ ပေႃးပဵၼ်ၼၼ် ဢလူဝ်း ၵဝ်တေႁဵတ်းႁိုဝ်ဢၼ်ၼႆႉ။ ပေႃးၵဝ်ယႂ်ႇမႃး ပေႃးၵဝ်ပဵၼ်ၶုၼ်ၼႆၼႆႉ ၵဝ်တေလႆႈႁဵတ်းၸိူင်ႉၼႆ ၵဝ်တေလႆႈၵႂႃႇတူၵ်းၼႃးလၢႆးထႅင်ႈဢၼ်ၼႆႉ ၵဝ်ဢမ်ႇၶႂ်ႈတူၵ်း ၵဝ်တေႁဵတ်းႁိုဝ်ၼႆ။ ၵမ်းၼႆႉ ၸင်ႇလႆႈမီးၼၢင်းၽီ မိူဝ်ႈၵူႈပွၵ်ႈၵေႃႈ ယၢမ်ႈပဵၼ်မႄႈမၼ်းမႃးၼင်ႇၵဝ်ႇဢႃႈ။ ၼၢင်းၽီဢၼ်ပႂ်ႉၸွင်ႈၽိူၵ်ႇ တီႈဢၼ်ၶုၼ်ႁေႃၶမ်းတႅပ်းတတ်း ၵူၼ်းဢၼ်မီးတၢင်းၽိတ်းၼၼ်ႉ မၼ်းၸင်ႇလႆႈမႃးသူပ်းသႅပ်ႇၼႂ်းႁူမၼ်းဝႃႈ ပေႃးဝႃႈၸဝ်ႈႁဝ်းၶႂ်ႈလွတ်ႈတႄႉၼႆၵေႃႈ ၸဝ်ႈႁဝ်းယႃႇပေႁဵတ်းဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈဝႃႈ။ ပေႃးၸဝ်ႈႁဝ်းၶႂ်ႈလွတ်ႈပဵၼ်ၶုၼ်ၼၼ်ႉ ႁဵတ်းမိူၼ်ၼင်ႇၵူၼ်းဢႃႉဝႃႈ ႁဵတ်းမိူၼ်ၼင်ႇၵူၼ်းငွႆႇ ၵူၼ်းငွႆႇၵူၼ်းဢႃႉဝႃႈ။ ပေႃးပိူၼ်ႈဝႃႈသင်ၵေႃႈ ဢၢပ်ႈမိူၼ်ဢမ်ႇႁူႉၼၼ်ႉၼႃႇ လၢတ်ႈၵေႃႈဢမ်ႇလၢတ်ႈၵမ်းဝႃႈ။ မၼ်းဢမ်ႇၸႂ်ႈႁဵတ်းမိူၼ်ၵူၼ်းထမ်ႇမတႃႇႁဝ်း ဢမ်ႇၸႂ်ႈဝႃႈ။ ႁဵတ်းမိူၼ်ၼင်ႇမိုဝ်းငေႃးၶႃငေႃး ပႆၵေႃႈၶယၵ်ႉၶယၵ်ႉၼၼ်ႉၼႃႇ ပႆၵေႃႈဢမ်ႇလႆႈပႆလီလီၼၼ်ႉၼႃႇ။ ဢဝ်တင်ႈတႄႇၼၼ်ႉမႃး မၼ်းၵေႃႈႁဵတ်းၸိူင်ႉၼၼ်တႄႉဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၶဝ်မႃးႁၼ်လုၵ်ႈဢွၼ်ႇၵေႃႉၼႆႉၼႆႉ မိူဝ်ႈႁူဝ်လူႇမၼ်းၵိူတ်ႇမႃးၵေႃႈ ယင်းလီယူႇလူး ယူႇယူႇသမ်ႉဝႃႈမႃးပဵၼ်ၸိူင်ႉၼႆတႄႉ ႁဝ်းတေၸၢမ်းမၼ်းတူၺ်းဝႃႈ။ ၶဝ်ၵေႃႈၸၢမ်းတႄႉၸၢမ်းၼႃႇဝႃႈ။ ႁိုင်ႁိုင်မႃးၼႆႉ ပၼ်မၼ်းဢိုပ်းၼူမ်းပဵၼ်ပွၵ်ႈပဵၼ်ပွၵ်ႈဝႃႈ။ မၢင်ပွၵ်ႈၵေႃႈ တင်းဝၼ်းၵေႃႈ ဢမ်ႇပၼ်မၼ်းၵိၼ်ဝႃႈ ၼူမ်းၼႆႉ။ မၼ်းၶႂ်ႈႁႆႈၵေႃႈ မၼ်းဢမ်ႇၸၢင်ႈႁႆႈဝႃႈ ၵွပ်ႈပိူဝ်ႈမၼ်းဢူတ်းဢဝ်လႄႈ မၼ်းယိူၼ်ႉဢဝ်လႄႈ။ ပေႃးမၼ်းႁႆႈ ပိူၼ်ႈသမ်ႉတေႁူႉဝႃႈ မၼ်းပဵၼ်ၵူၼ်းလီယူႇၼႃႇ။ မၼ်းၵေႃႈၶၢမ်ႇဢိုပ်းဢႃႈ မၢင်ပွၵ်ႈၼႆႉ ပၼ်ဢိုပ်းပဵၼ် 2-3 ဝၼ်းၵေႃႈႁဵတ်းဝႃႈ။ ၼႂ်းၶၢဝ်းတၢင်းၼႆႉ မၼ်းသမ်ႉဢမ်ႇႁဵတ်းဝၼ်းလဵဝ်ဢႃႈ ဢမ်ႇႁဵတ်းပွၵ်ႈလဵဝ်ဢႃႈ 2-3 ဝၼ်းႁဵတ်းၼိုင်ႈပွၵ်ႈ ႁဵတ်းထီႇယဝ်ႉထီႇထႅင်ႈၼၼ်ႉၼႃႇ ပၢတ်ႈၼိုင်ႈႁဵတ်းၼိုင်ႈပွၵ်ႈ လိူၼ်ၼိုင်ႈႁဵတ်းသွင်သၢမ်ပွၵ်ႈ ၸိူင်ႉၼႆ တေႃႇထိုင်ပေႃးဢသၢၵ်ႈတဵမ်ပီ။ ၵမ်းၼႆႉ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းလုၵ်ႈဢွၼ်ႇမၼ်း 2 ပီမႃးၼႆႉၵေႃႈ မဵဝ်းလုၵ်ႈဢွၼ်ႇၼႆႉ ပေႃးဢႃႇယု 2 ပီမႃးၼႆႉ ၶဝ်ၸိူၵ်ႈၵိၼ်ၶဝ်ႈမုၼ်းၼႆႉ ၸိူၵ်ႈၵိၼ်ဢၼ်မဵဝ်းလုၵ်ႈဢွၼ်ႇၵိၼ်ၼၼ်ႉၼႃႇ။ ၼင်ႇႁိုဝ်လႄႈ မၼ်းပေႃးတေၶွႆပိူၼ်ႈၼၼ်ႉၼႆႉ ၵႂႃႇႁွင်ႉလုၵ်ႈဢွၼ်ႇမႃးၼမ်ၼမ် မႃးၵိၼ်ၶဝ်ႈမုၼ်းၼႆႉလႄႈ ၵိၼ်ႁႂ်ႈမၼ်းပေႃးၶွႆၼၼ်ႉၼႃႇ ႁႂ်ႈၼမ်ႉလၢႆးမၼ်းပေႃးယွတ်ႇၼၼ်ႉ မၼ်းၵေႃႈႁဵတ်းမိူၼ်ၼင်ႇႁူႉဢမ်ႇႁၼ်လႄႈ ယိူၼ်ႉၵႂႃႇဝႃႈၼႆ။ ၼႂ်းၶၢဝ်းတၢင်း ဢႃႇယုမၼ်း 2 ပီလႄႈသင် 3 ပီလႄႈသင် မၢင်ပွၵ်ႈၵေႃႈ ဢဝ်ၵိူဝ်ဝၢၼ်ထုၵ်ႇၸွမ်းတူဝ်မၼ်း ဢဝ်ၼမ်ႉဝၢၼ်ထုၵ်ႇၸွမ်းတူဝ်မၼ်းလႄႈ ဢဝ်မူတ်ႉဝႃႈ ဢဝ်သင်မႃးတႆႇမႃးၶူပ်းမၼ်းၵေႃႈ မၼ်းဢမ်ႇႁွင်ႉၵမ်းလဵဝ်ဝႃႈ။ ၸဝ်ႈတေႇမိၼႆႉ ၵမ်းၼႆႉ ပေႃးထိုင် 4 ၶူပ်ႇမႃးၼႆႉ မၼ်းမေႃယၢင်ႈမေႃပႆၵႂႃႇလီလီယဝ်ႉလူး။ ၵမ်းၼႆႉ ၶဝ်ၸင်ႇတေဢဝ်လုၵ်ႈဢွၼ်ႇဢၼ်လဵၼ်ႈၶွင်လဵၼ်ႈၼၼ်ႉၼႃႇ မဵဝ်းလုၵ်ႈဢွၼ်ႇလဵၼ်ႈၼၼ်ႉၼႃႇ ဢဝ်မႃးလဵၼ်ႈၼႆလႄႈ ပဵၼ်မူႇပဵၼ်ၸုမ်း ႁႂ်ႈမၼ်းပေႃးလႆႈၶွႆၼၼ်ႉၼႃႇ ႁႂ်ႈပေႃးၶႂ်ႈလဵၼ်ႈၼႃႇ မၼ်းၵေႃႈယိူၼ်ႉဢဝ်ၵေႃႈ မၼ်းၵေႃႈလဵၼ်ႈၸွမ်းၶဝ်ဝႃႈ တူၺ်းၸိူင်ႉၼၼ်ၵူၺ်းဝႃႈ ႁဵတ်းမိူၼ်ဢမ်ႇႁၼ်တႄႉလႄႈဝႃႈ။ ၼႆႉၵေႃႈ ၶၢဝ်းတၢင်းၼႆႉ ဢမ်ႇၸႂ်ႈဝႃႈႁဵတ်းပွၵ်ႈလဵဝ်ဝႃႈ။ ဝၼ်းသွင်ဝၼ်းႁဵတ်း ႁဵတ်းထီႇထီႇၵၼ်ၼႃႇ။ မၼ်းဢမ်ႇၸႂ်ႈဝႃႈႁဵတ်းပွၵ်ႈလဵဝ်ၵေႃႈယဝ်ႉ ဢမ်ႇၸႂ်ႈဝႃႈ။ ၼႂ်းၶၢဝ်းတၢင်း 4 ပီ 5 ပီ ၵမ်းၼႆႉ ပေႃး 5 ပီ 6 ပီမႃးၼႆႉ မၢင်ပွၵ်ႈယူႇတီႈလပ်းသိင်ႇမိုတ်ႈမိုတ်ႈၼႆႉၵေႃႈ ပွႆႇ ယူႇယူႇလႄႈ ဢဝ်ၵူၼ်းႁွင်ႉလႄႈ မိူၼ်ၼင်ႇ ၵူၼ်းႁဝ်းၵႆႉယွၵ်ႇၵၼ်ၼၼ်ႉၼႃႇ ယူႇမိုတ်ႈမိုတ်ႈလႄႈ ႁွင်ႉမိူၼ်ၼင်ႇပဵၼ်ၽီပဵၼ်သင်ၼၼ်ႉၼႃႇ လုၵ်ႈဢွၼ်ႇၼႆႉ ၵႆႉတူၵ်းၸႂ်လူး။ ယူႇယူႇလႄႈ မီးသဵင်ႁွင်ႉလင်လင်မႃးၼႆႉၵေႃႈ ဢမ်ႇတူၵ်းၸႂ်ဝႃႈ။ မၢင်ပွၵ်ႈၼႆႉ ဢဝ်ၸၢင်ႉၼႆႉ ပွႆႇၶဝ်ႈမႃးၼႆႉ ၸၢင်ႉဢၼ်တူၵ်းမၼ်းၼၼ်ႉ ပွႆႇၶဝ်ႈမႃး တီႈဢၼ်လပ်းသိင်ႇ မၼ်းၵေႃႈမီးဝႆႉၼမ်ဢႃႈ။ ပေႃးႁဝ်းတေဝႃႈ မၼ်းၵေႃႈ ဢမ်ႇတွင်းလႆႈ သဵင်မၼ်းယၢဝ်းဝႆႉ။ လႄႈၵေႃႈ ပိူဝ်ႈၼၼ်ၼႃႇ ႁဵတ်းတေႃႇထိုင်ဢႃႇယုမၼ်း 1 ၶူပ်ႇ 2 ၶူပ်ႇ 3 ၶူပ်ႇ ၶိုၼ်ႈတေႃႇထိုင် 17 18 ဝႃႈ။ မိူဝ်ႈၶိင်ႇၶႃႈၶၢဝ်းယၢမ်းတိုၵ်ႉပဵၼ်ဝၢဝ်ႇၼႆၵေႃႈ ဢဝ်ဢၼ်ၼၢင်းယိင်းဢၼ်ႁၢင်ႈလီလီလႄႈ မႃးၵႃႈမႃးၽွၼ်ႉ မႃးယႃႉမႃးၵဝ်းမၼ်းၼႆႉ မၼ်းၵေႃႈယိူၼ်ႉယိူၼ်ႉဢဝ်ၼႆႉ ႁႂ်ႈမၼ်းမီးၸႂ်ၸပ်းၸႂ်ပႅၼ်ႈၼႆႉ။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၶဝ်ၸင်ႇလႆႈမႃးပဵၼ်ႇ မေႃပေႇတၢင်ႇၼႆႉ မႃးပဵၼ်ႇလွင်ႈတၢင်းတၢႆၶိုၼ်းဝႃႈ လုၵ်ႈၸဝ်ႈၼႆႉ မၼ်းပဵၼ်ၵႃႇရၵိၼီႇ မိူဝ်ႈႁူဝ်လူႇမၼ်းသမ်ႉတၢႆဝႃႈ တေပဵၼ်ၶုၼ်မျၢတ်ႈဝႃႈ။ ၵမ်းၼႆႉ သမ်ႉဝႃႈ မၼ်းပဵၼ်မင်ႇၵလႃႇယဝ်ႉ မၼ်းပဵၼ်ဢမင်ႇၵလႃႇ။ တႄႇပေႃးပဵၼ်ၸိူင်ႉၼႆတိၵ်းတိၵ်းၼႆ မၼ်းၸၢင်ႈပေႉဝၢၼ်ႈပေႉမိူင်းႁဝ်းဝႃႈ၊ မၼ်းၸၢင်ႈပေႉၸဝ်ႈၶုၼ်ၼႆဝႃႈ။ ပေႃးယူႇၸိူင်ႉၼႆၼႆ ၸဝ်ႈၶုၼ်မေႃတၢႆၼႆဝႃႈ။ ၼၢင်းတေႇဝီႇၵေႃႈမေႃတၢႆၼႆဝႃႈ။ ဝၢၼ်ႈမိူင်းႁဝ်းၼႆႉ တေတူၵ်းသုမ်း ပိူၼ်ႈသိုၵ်းတၢင်ႇၼွၵ်ႈၼႆႉ ပိူၼ်ႈတေမႃးယႃႉမႃးၽၼ်းမႃးၵဝ်း။ ပေႃးဝႃႈၶုၼ်မိူင်းတေတၢႆၵေႃႈ သမ်ႉၵူဝ်တၢႆၼင်ႇၵဝ်ႇဝႃႈ ၸၢင်ႈႁဵတ်းၸိူင်ႉႁိုဝ်ဝႃႈ။ သမ်ႉတေလႆႈႁဵတ်းၸိူင်ႉလႃႇ ပေႃးပဵၼ်ၼၼ် တေလႆႈၵႂႃႇၽင်လိပ်းလိပ်းဝႃႈ။ တေလႆႈဢဝ်ၵႂႃႇၽင်လိပ်းလိပ်းဝႃႈ။ ၵမ်းၼႆႉ ပေႃးမႄႈမၼ်းလႆႈယိၼ်းယဝ်ႉၼႆ မၼ်းဢမ်ႇၽွမ်ႉဝႃႈ။ မိူဝ်ႈႁဝ်းၶႂ်ႈလႆႈၼႆႉ ႁဝ်းသမ်ႉယွၼ်းတႄႉယွၼ်းၼႃႇ၊ ထိုင်တေလႆႈမႃးပဵၼ်လုၵ်ႈႁဝ်းတႄႉတႄႉၼႆႉ သမ်ႉတေၵႂႃႇၽင်လိၼ်လိပ်းလိပ်းၼႆႉ ၶႃႈဢမ်ႇၽွမ်ႉၼႆဝႃႈ။ မၼ်းၵေႃႈၵႂႃႇႁႆႈထိုင်ၽူဝ်မၼ်းမႃးလႆႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈယွၼ်းၼေႃႈ ၵေႃႈၵႂႃႇတေလႆႈႁဵတ်းၸိူင်ႉၼၼ်။ ပေႃးပဵၼ်ၼၼ်ၵေႃႈ ၶႃႈတေယွၼ်းႁႂ်ႈမၼ်းယူႇမွၵ်ႈ 7 ပီဝႃႈ၊ ႁႂ်ႈယုၵ်ႉႁႂ်ႈမၼ်းပဵၼ်ၶုၼ် 7 ပီဝႃႈ၊ ၶႃႈတေဢဝ်ၺၢၼ်ႇၶႃႈလႄႈ ႁႂ်ႈမၼ်းပေႃးတေပွၵ်ႈၶိုၼ်းမႃးမိူၼ်ၵဝ်ႇၼႆႉ မၼ်းဢမ်ႇပဵၼ်လႆႈၼႆဝႃႈ။ ပေႃးဢမ်ႇပဵၼ်လႆႈၵေႃႈ ယွၼ်းႁႂ်ႈ 7 လိူၼ်ဝႃႈ၊ 7 လိူၼ်ၵေႃႈ ဢမ်ႇပဵၼ်လႆႈဝႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ယွၼ်းႁႂ်ႈ 7 ဝၼ်းၼႆ ပေႃးၸိူင်ႉၼၼ် ၶုၼ်ႁေႃၶမ်းၵေႃႈ ၸင်ႇတေဝႃႈ 7 ဝၼ်းၼႆႉ မၼ်းဢမ်ႇႁိုင်ၼင်ႇၵဝ်ႇဝႃႈ။ ပေႃးပဵၼ်ၼၼ်ၼႆၵေႃႈ ၶဝ်ၵေႃႈယုၵ်ႉယွင်ႈမၼ်းပဵၼ်ၶုၼ် ဢဝ်မၼ်းဢႅဝ်ႇဝၢၼ်ႈဢႅဝ်ႇမိူင်း ဢဝ်ၵူႈၸိူဝ်ႉၵူႈလွင်ႈ ယုမ်ႉပဵၼ်ၶုၼ်ယဝ်ႉၼႆၵေႃႈ 1 ဝၼ်း 2 ဝၼ်း 3 ဝၼ်း 4 ဝၼ်း 5 ဝၼ်း 6 ဝၼ်း 7 ဝၼ်းၼႆၵေႃႈ မၼ်းယင်းတိုၵ်ႉမိူၼ်ၵဝ်ႇဝႃႈ။ ၵေႃႈၼႆ ထိုင်ၵမ်းလိုၼ်းသုတ်းမႃးၼႆၼႆႉ မၼ်းတဵမ် 7 ဝၼ်းယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၶဝ်ၵေႃႈဢဝ်ၵူၼ်းဢၼ်ႁေႃႈလေႃႉၼၼ်ႉၼႆၵေႃႈ ဢဝ်မၼ်းၵႂႃႇၽင်လွၵ်းၼႆဝႃႈ ဢဝ်ၵႂႃႇတၢင်းဝၼ်းတူၵ်းၼႆဝႃႈ။ ပႃႇၸႃႉၽီလိပ်းၼႆႉ မၼ်းမီးတၢင်းဝၼ်းတူၵ်းဝႃႈ မၼ်းဢမ်ႇၸႂ်ႈပဵၼ်မင်ႇၵလႃႇ ၵူၼ်းမဵဝ်းၼႆႉၼႆႉ ပဵၼ်ၵႃႇရၵိၼ်ႇၼီႇ ဢဝ်မိူဝ်းၽင်ပႅတ်ႈလႄႈၼႆဝႃႈ မၼ်းဢမ်ႇၸႂ်ႈပဵၼ်ၵူၼ်းပၵတိယဝ်ႉဝႃႈၼႆ။ ပေႃးပဵၼ်ၼၼ်ၼႆၵေႃႈ မႄႈမၼ်းၼႆႉ ႁႆႈႁႆႈႁွင်ႉႁွင်ႉၼႆ ၼမ်ႉတႃပေႃးၶႂ်ႈဢွၵ်ႇလိူတ်ႈဝႃႈ။ ၵေႃႈၼႆ မၼ်းၶဝ်ႈမႃးၼႂ်းၸႂ်မၼ်းဝႃႈ ဢလူဝ်း ၵဝ်တေလၢတ်ႈႁႂ်ႈႁႃႉၼႆဝႃႈ ၵမ်းမႄႈၵဝ်တေတၢႆၼႆၼႆႉ ၵဝ်တေလၢတ်ႈၵမ်းႁႂ်ႈႁႃႉၼႆဝႃႈ။ ၵေႃႈၼႆ ယူႇယူႇမႃးၼႆႉ မၼ်းၸင်ႇတေၶုၵ်းၸႂ်လႆႈဝႃႈ ယႃႇပေႁဵတ်းၸိူင်ႉၼၼ်ဝႃႈ တေမီးဢိူဝ်ႈၼႆဝႃႈ။ မိူဝ်ႈပေႃးယိူၼ်ႉမႃးလႆႈယူႇ 17 18 ပီၼႆႉ မိူဝ်ႈတေမႃးၵၢၼ်ႉမိူဝ်ႈၼႆႉႁႃႉၼႆ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၵေႃႈ မၼ်းၵေႃႈယိူၼ်ႉဢဝ်လႄႈ ဢူတ်းဢဝ်လႄႈ တေႃႇထိုင်ၶဝ်ပေႃးဢဝ်မၼ်းၵႂႃႇ။ ၵမ်းၼႆႉ ၽီၵေႃႈသမ်ႉသူၼ်းၸႂ်ဢၼ်ၵူၼ်းလၢၵ်ႈလေႃႉၼၼ်ႉ ၵႂႃႇတၢင်းဢွၵ်ႇဝႃႈ ဢမ်ႇၵႂႃႇတၢင်းတူၵ်း။ ပေႃးၵႂႃႇတၢင်းဢွၵ်ႇယဝ်ႉၼႆၵေႃႈ ၶုတ်းၶုမ်မၼ်းၼႆၵေႃႈ မၼ်းၵေႃႈၸင်ႇတေ ၵေႃႈၼႆ မၼ်းပူၼ်ႉဝၢၼ်ႈပူၼ်ႉမိူင်းယဝ်ႉလူး မီးၶဝ်သွင်ၵေႃႉၵူၺ်းၼႃႇ။ ပေႃးမီးၶဝ်သွင်ၵေႃႉယဝ်ႉ မၼ်းၸင်ႇတေယဵတ်ႇၶႃယဵတ်ႇမိုဝ်းမၼ်းၼႆလႄႈ မၼ်းလႆႈၼိုင်လႆႈတူင်ႉမႃးၼႆႉ ၶၢဝ်းတၢင်းယူႇ ၸဵၼ်ႇၸႃႇတူၺ်း ၶၢဝ်းတၢင်းယူႇ 17 ပီပၢႆ 11 လိူၼ်ၼႆႉ ၶဝ်ဝႃႈ မၼ်းၵေႃႈငေႃးၶႃငေႃးမိုဝ်း ယဵတ်ႇၶႃယဵတ်ႇမိုဝ်း ယုၵ်ႉတူၺ်းလေႃႉလႄႈ မၼ်းၵႂႃႇလႆႈဝႃႈ။ ၵေႃႈၼႆ မၼ်းၸင်ႇတေၵႂႃႇထၢမ်ဝႃႈ ဢၢႆႈ မိူဝ်းၶုတ်းသင်မိူဝ်းႁဵတ်းၼၼ်ႉ။ ၵဝ်တေၶုတ်းၶုမ်ၼႆလႄႈ တေၽင် ၸဝ်ႈၸၢႆး ၸဝ်ႈတေမီးဝႃႈ ၸဝ်ႈၸၢႆးတေမီး။ မၼ်းၵေႃႈထၢမ် ႁဵတ်းသင်လႄႈတေၽင်။ ၶွင်မၼ်းပဵၼ်ၵႃႇလႃႇၵိၼ်ႇၼီႇ မၼ်းတေပေႉဝၢၼ်ႈပေႉမိူင်း ပေႉၶုၼ်ပေႉၸဝ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၶႃႈၶုတ်းလႄႈ ၶႃႈတေၽင်။ မိူဝ်းယႃႇပေၽင်ယဝ်ႉဝႃႈ။ ၸဝ်ႈသမ်ႉပဵၼ်ၽႂ်လႃႇၼႆ ၼႆဝႃႈ။ ၵဝ်ၵေႃႈပဵၼ် လုၵ်ႈၸၢႆး ၶုၼ်ၸၢႆးၼၼ်ႉၼႃႇၼႆ ၶုၼ်ၸၢႆးတေမီးၼႃႇ။ ဢေႃႈ ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈႁဝ်းပွၵ်ႈမိူဝ်းၸွမ်းမႂ်ႇလႄႈ ၸဝ်ႈႁဝ်းလီယူႇလူးၼႆ ၼႆဝႃႈ။ ၵဝ်ဢမ်ႇပွၵ်ႈယဝ်ႉဝႃႈ ပိူၼ်ႈၵေႃႈဢမ်ႇႁၵ်ႉၵဝ်ယဝ်ႉဝႃႈ။ တေပဵၼ်လုၵ်ႈပိူၼ်ႈ ပေႃးလိုပ်ႈၵဝ်ဢွၵ်ႇ ပိူၼ်ႈပေႃးတေႁႅမ်ၵဝ်တၢႆ ၵဝ်တေပွၵ်ႈမိူဝ်းႁႅင်း ၼႆဝႃႈ။ ၵဝ်ဢမ်ႇပွၵ်ႈ ၼႆဝႃႈ။ ၵဝ်တေၶဝ်ႈထိူၼ်ႇၶဝ်ႈပႃႇဝႆႉ ၼႆဝႃႈ။ ၵဝ်တေႁႃတြႃးဝႆႉ ၼႆဝႃႈ။ မၼ်းၵေႃႈဝႃႈ မၼ်းဢမ်ႇၸႂ်ႈၸိူင်ႉၼၼ် ပေႃးၸဝ်ႈႁဝ်းပွၵ်ႈမိူဝ်းတႄႉ ပေႃႈမႄႈၸဝ်ႈႁဝ်းၼႆႉ တေၸူမ်း ၼႆဝႃႈ။ မၼ်းၵေႃႈဢမ်ႇမိူဝ်းၼႃႇ ၶွင်ဝႃႈမၼ်းၵူဝ်ပဵၼ်ၶုၼ်ၼၼ်ႉၼႃႇ။ ဢိူဝ်ႈ ႁဝ်းတႄႉသမ်ႉၵူဝ်ဢမ်ႇၶႂ်ႈ ၵူဝ်ဢမ်ႇလႆႈပဵၼ်ၶုၼ်ၼႃႇၼေႃႈ။ ဢၼ်ၼႆႉ ၼေႃႇလွင်းႁဝ်းသမ်ႉဝႃႈ ၵူဝ်ပဵၼ်ၶုၼ်ဝႃႈ။ ၼႆႉ ၼေႃႇလွင်းႁဝ်းၼႆႉ မၼ်းၸဝ်ႈပႃႇရမီႇၼိုင်ႈပႃး ဢၼ်ဝႃႈၼႆႉ မၼ်းငၢႆႈငၢႆႈၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈမိူဝ်း။ ပေႃးပဵၼ်ၼၼ်ၼႆ မိူဝ်းပွၵ်ႈမိူဝ်းၶိုၼ်းၼႆ ပေႃးမိူဝ်းယိၼ်းၶၢဝ်ႇဝႃႈ ၵဝ်ၼႆႉပဵၼ်ၵူၼ်းလီယူႇၼႆတႄႉ ၶဝ်တေၸူမ်း ၼႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈပွၵ်ႈမိူဝ်း။ ၵေႃႈၼႆၵေႃႈ မၼ်းၵႂႃႇၶဝ်ႈၵႂႃႇၼႂ်းထိူၼ်ႇၼႆၵေႃႈ ၽီၶဝ်မႃးၽၢၼ်သၢင်ႇ ႁဵတ်းပဵၼ်ၶူဝ်းယႃႈသႄးယႃႈႁၢၼ်း မိူၼ်ၸဝ်ႈဝေႇသၼ်ႇတရႃႇၼၼ်ႉၼႃႇ။ မၼ်းၵေႃႈမႃးၼုင်ႈၼႆႉ မၼ်းၸူမ်းၼႃႇဝႃႈ မၼ်းယူႇၼႂ်းထိူၼ်ႇၼႂ်းပႃႇၼႆႉ။ ပေႃးမႃးၼုင်ႈယဝ်ႉၵေႃႈ ႁဵတ်းၸၢၼ်ႇသမႃႇပတ်ႉတႄႉ မၼ်းၵေႃႈလႆႈဢၽိၺ်ႇၺၢၼ်ႇၵႂႃႇ လႆႈၸၢၼ်ႇသမႃႇပတ်ႉၵႂႃႇ ပဵၼ်လႆႈသမထၵႂႃႇၼၼ်ႉၼႃႇ။ ပေႃးလႆႈၸိူင်ႉၼၼ်ယဝ်ႉၵေႃႈ မၼ်းၵေႃႈဢဝ်ပွၵ်ႈၵႂႃႇမွၵ်ႇၶိုၼ်းပေႃႈမႄႈမၼ်းၼႆႉၵေႃႈ ပေႃႈမႄႈမၼ်းၸင်ႇတေဢွၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁဝ်းဢမ်ႇဢဝ်ယဝ်ႉ ဝၢၼ်ႈမိူင်းၼႆႉ မိူဝ်းႁဝ်းမိူဝ်းတူၺ်းလုၵ်ႈႁဝ်းၼႆဝႃႈ မၼ်းပဵၼ်သိုဝ်ႈတႄႉ။ ၶဝ်ၵေႃႈဢွၼ်ၵၼ်မႃးၼႆႉ ပေႃးၽႂ်တေမႃးၵေႃႈမႃးၼႆဝႃႈ ၵဝ်ၵေႃႈၸုၼ်ႉဢႃႈ ၵဝ်ဢမ်ႇယူႇဝႃႈ ဝၢၼ်ႈႁေႃမိူင်းၼႆႉ ဢမ်ႇသေလၢႆႁင်းဝႃႈ။ ၶုၼ်ႁေႃၶမ်းၼၼ်ႉၵေႃႈ တင်းလုၵ်ႈၼွင်ႉမၼ်း ၼႂ်းႁေႃၼႂ်းသင်ၼႆႉ ဢွၼ်ၵၼ်ပၢႆႈမႃးသဵင်ႈသဵင်ႈဝႃႈ။ ဢၼ်ပဵၼ်ၶူဝ်းၶွင်ငိုၼ်းၶမ်းၸိူဝ်းၼၼ်ႉ ဢၼ်ပဵၼ်ၵူၼ်းဝၢၼ်ႈၵူၼ်းၶုၼ်ၵေႃႈ ပိုတ်ႇၽၵ်းတူဝႆႉသဵင်ႈသဵင်ႈဝႃႈ။ ဢၼ်ပဵၼ်ၶူဝ်းငိုၼ်းၶူဝ်းၶမ်း ဢၼ်ပဵၼ်ၸၢင်ႉပဵၼ်မႃႉၸိူဝ်းၼၼ်ႉၵေႃႈ ဢမ်ႇသေလၢႆဝႃႈ။ ဢေႃႈ ၵၼ်မႃးလႄႈ မႃးထူပ်းၸဝ်ႈတေႇမိ ၸဝ်ႈတေႇမိၵေႃႈ ႁေႃးတြႃးပၼ်ၶဝ်လႄႈ ၶဝ်ၵေႃႈပဵၼ်ယႃႈသႄးၵၼ်သဵင်ႈသဵင်ႈဝႃႈၼႆ တင်းဝၢၼ်ႈတင်းမိူင်းၼႆ။ ၵမ်းၼႆႉ သမ်ႉထၢင်ႇမိူင်းၼိုင်ႈ သမ်ႉယိၼ်းၶၢဝ်ႇဝႃႈ ၼႂ်းမိူင်းၼၼ်ႉၼႆႉ ၶဝ်တေဢၢင်ႈမႃးတိုၵ်းဝႃႈ ၶဝ်ဢမ်ႇမီးၵူၼ်းသိုပ်ႇတႅၼ်းယဝ်ႉဝႃႈ။ ၶဝ်တေဢၢင်ႈမႃး ဢဝ်ၸၢင်ႉဢဝ်မႃႉ ဢဝ်ၵူၼ်းမႃးတိုၵ်း။ ပေႃးမႃးႁၼ်ငိုၼ်းၶမ်း မႃးႁၼ်ၸၢင်ႉမႃႉ မႃးႁၼ်ႁိူၼ်းပိုတ်ႇၽၵ်းတူဝႆႉၵေႃႈ ႁဵတ်းသင်ၼႆ မၼ်းထူးသၢၼ်းဝႆႉၸိူင်ႉၼႆလႃႇ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်လႃႇၼႆ ၸင်ႇတေထၢမ်ၵူၼ်းႁိမ်းႁွမ်းၼၼ်ႉလႄႈဝႃႈ မိူဝ်ႈလဵဝ် ၶုၼ်ႁေႃၶမ်းႁဝ်း ၵူၼ်းဝၢၼ်ႈၵူၼ်းမိူင်းၼႆႉ ၵႂႃႇတီႈၸဝ်ႈတေႇမိ ၵႂႃႇပဵၼ်ယႃႈသႄးယႃႈႁၢၼ်းမူတ်းယဝ်ႉဝႃႈ။ မၼ်းၸင်ႇတေပွၵ်ႈမႃးလႄႈ ၵႂႃႇႁႃ ထၢမ်ၸဝ်ႈတေႇမိႁဝ်း ၸဝ်ႈတေႇမိႁဝ်းၵေႃႈ ႁေႃးတြႃးၵေႃႈ ၶဝ်ၵေႃႈဢွၼ်ၵၼ်ပဵၼ်ယႃႈသႄးယႃႈႁၢၼ်းၵႂႃႇမူတ်းမူတ်း။ ၼႆႉႁဝ်းဝႃႈ ၶိုဝ်းပဵၼ်ၶေႃႈဝူၼ်ႉႁဝ်းဝႃႈ မိူၼ်ၼင်ႇၸဝ်ႈတေႇမိၼႆႉ မီးလွင်ႈတၢင်းယိူၼ်ႉၵၼ် ပေႃးတၢၼ်ႇၼႆႉၼႆႉ ၸိၼ်းၸႃးတူၺ်း ႁဝ်းမႃးၼင်ႈတြႃးၵၼ်ၼႆႉ ၸဵပ်းမႃး ပေႃးပွင်ႇၶၼ်ၼႆႉၵေႃႈ ႁဝ်းယင်းၶႂ်ႈၽိုၼ်ႉၶႂ်ႈၼိုင်ၼႆႉ ႁဵတ်းၸိူင်ႉႁိုဝ်။ ၸဝ်ႈတေမီးၼႆႉ ႁဵတ်းမိူၼ်ၼင်ႇၵူၼ်းဢႃႉ ႁဵတ်းမိူၼ်ၼင်ႇၵူၼ်းငွႆႇ ႁဵတ်းမိူၼ်ၼင်ႇၵူၼ်း ဢမ်ႇႁူႉသင်ၸိူဝ်းၼႆႉ ႁဝ်းတေႁဵတ်းလႆႈဢေႃႈၶႃႈၼၼ်ႉ။ ဢမ်ႇၸႂ်ႈဝႃႈ တီႈလႅင်းၵူၺ်းဝႃႈ တီႈလပ်းသိင်ႇၵေႃႈ မၼ်းတိုၼ်းႁဵတ်းယူႇ 24 ၸူဝ်ႈမူင်းဝႃႈ တိုၼ်းတိုၼ်ႇတူဝ်ဝႆႉယူႇသေႇသေႇဝႃႈ ၵူဝ်ပိူၼ်ႈႁူႉၼၼ်ႉ။ ၶဝ်ၵေႃႈၸၢမ်းမၼ်းၼႆႉ မၼ်းၸၢမ်းဝၼ်းသွင်ဝၼ်းဝႃႈ 1 လိူၼ် 1 ဝူင်ႈ ၸၢမ်းပဵၼ်သွင်သၢမ်ပွၵ်ႈ၊ မၢင်ပွၵ်ႈ 1 ဝၼ်း ၸၢမ်းပဵၼ်သွင်သၢမ်ပွၵ်ႈ ၸိူဝ်းၼႆႉ ထီႇယဝ်ႉထီႇထႅင်ႈဝႃႈ။ ပေႃႈမႄႈတႄႉၵေႃႈ ၼမ်ႉႁူၼမ်ႉတႃ ပေႃးၶႂ်ႈတူၵ်း ၵွပ်ႈပိူဝ်ႈဢမ်ႇၸၢင်ႈႁဵတ်းႁိုဝ်ၼႃႇ၊ ၵွပ်ႈပိူဝ်ႈႁၵ်ႉလုၵ်ႈ ၶႂ်ႈလုၵ်ႈမႃးဢုပ်ႉဝၢၼ်ႈဢုပ်ႉမိူင်းလူး။ ၶဝ်ၵေႃႈႁဵတ်းၵူႈၸိူဝ်ႉၵူႈလွင်ႈၵေႃႈ ၶဝ်သဵင်ႈဢူၵ်းသဵင်ႈၸႂ်ဢဝ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ႁဝ်းမႃးပဵၼ်ၶေႃႈၶိတ်ႉၶေႃႈဝူၼ်ႉႁဝ်းဝႃႈ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပဵၼ်ၸဝ်ႈတေမီး ဢၼ်သၢင်ႈၼဵၵ်ႉၶမပႃႇရမီႇၼၼ်ႉ ႁႂ်ႈႁဝ်းလႆႈမီးၼဵၵ်ႉၶမ။ ဢၼ်ၼႆႉပွင်ႇဝႃႈ ဢၼ်ႁဝ်းမႃးၼင်ႈတြႃး ၸိူင်ႉၼင်ႇၼႆၵေႃႈ ဢၼ်ႁဝ်း မၼ်းၶႂ်ႈၸဵပ်း မၼ်းၶႂ်ႈၵူၼ်ႈ မၼ်းၶႂ်ႈၶိုၼ်ႈမႃးၵႃႈႁိုဝ်ၼႆၵေႃႈ ႁဝ်းဢမ်ႇၽိုၼ်ႉၼိုင်ႈၵေႃႈ ၼႆႉႁွင်ႉဝႃႈပဵၼ်ၼဵၵ်ႉၶမပႃႇရမီႇၼၼ်ႉၵေႃႈ မၼ်းၸႂ်ႈဝႃႈ ပေႃးဝႃႈႁဝ်းၽိုၼ်ႉႁဝ်းၼိုင်ၼႆၼႆႉ မၼ်းၸႂ်ႈပဵၼ်ၼဵၵ်ႉၶမပႃႇရမီႇယဝ်ႉဝႃႈ။ ပေႃးႁဝ်းဢမ်ႇၽိုၼ်ႉၼိုင်ၵေႃႈ ပွင်ႇဝႃႈပဵၼ်ၼဵၵ်ႉၶမပႃႇရမီႇ။ ပေႃးတေတႅၵ်ႈၽြႃးပဵၼ်ၸဝ်ႈႁဝ်းလႄႈႁဝ်းၼၼ်ႉ တၢင်ႇၵၼ်ၽႃႉလႄႈလိၼ်ၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈၵႃႈၸူဝ်ႈတေလႆႈတြႃးလႄႈ ဢဝ်မႃးသင်ႇသွၼ်ပၼ်ႁဝ်းၼႆႉၵေႃႈ လႆႈသၢင်ႈပႃႇရမီႇမႃးတႄႉတႄႉၼၼ်ႉၼႃႇ။ ၵေႃႈၼႆႉ သွင်မႃးၼႆႉ ပေႃးႁဝ်းတေဝႃႈသဵင်ႈသဵင်ႈၼႆႉၵေႃႈ ႁဝ်းတေဝႃႈၵႂႃႇၶမ်ႈၶိုၼ်းဝၼ်းလႂ် သွင်ၸၢတ်ႈသၢမ်ၸၢတ်ႈ ၸိူင်ႉၼႆၵၼ်ၼေႃႈ။ ပေႃးတေဝႃႈသဵင်ႈသဵင်ႈၼႆႉ မၼ်းထိုင်ၽူၼ်းၼင်ႇပေႃးတြႃးပေႃးယဝ်ႉၵေႃႈ မၼ်းသုတ်းတိူဝ်ႉၼႆႉ။ သွင်မႃး မိူဝ်ႈပၢၼ်သၢင်ႈပႃႇရမီႇ ပဵၼ်မႁႃႇသၼၵၼၼ်ႉ ၵႂၢမ်းထႆးႁွင်ႉမႁႃႇသၼူၵ်ႉၼၼ်ႉ ဢၼ်ၼၼ်ႉၵေႃႈ ပဵၼ်ဝီႇရိယပႃႇရမီႇဢၼ်ၼၼ်ႉ။ ဢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းမိူင်းမိထိလႃႇၼၼ်ႉ ၶဝ်မီးယူႇသွင်ၵေႃႉပီႈၼွင်ႉဝႃႈ။ ၵူၺ်းၵႃႈ ၵေႃႉပီႈမၼ်းၼႆႉ သမ်ႉဢမ်ႇၸွမ်းတြႃးဝႃႈ ဢမ်ႇၸွမ်းတြႃးၶုၼ်ဝႃႈ။ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၵေႃႈၼႂ်းၶုၼ်မိူင်းၼႆႉ ဢမ်ႇၸွမ်းတြႃး ၼႂ်းပၵ်းပိူင်ဝၢၼ်ႈမိူင်းႁဝ်းၼႆႉၸိုင် ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇၸိူၵ်ႈၵၼ်ၼႃႇ ပျႃႉသၼ်ႇတ။ ပေႃးပျႃႉသၼ်ႇတယဝ်ႉၵေႃႈ ဢဝ်ၼွင်ႉမၼ်းၼၼ်ႉ ယုၵ်ႉပဵၼ်ၶုၼ်ဝႃႈ။ ၶဝ်ၵေႃႈမိူဝ်းတိုၵ်းတေႃးၵၼ်ၼၼ်ႉၼႃႇ။ ၵမ်းၼႆႉ ပေႃးတိုၵ်းၵႂႃႇတိုၵ်းမႃးၵေႃႈ ႁႅမ်ပီႈဢၢႆႈမၼ်းၵႂႃႇ။ ၵွပ်ႈပိူဝ်ႈပီႈဢၢႆႈမၼ်းၼႆႉ မၼ်းဢမ်ႇၸွမ်းတြႃးၶုၼ်လႄႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၵမ်းၼႆႉ ၼွင်ႉၸၢႆးမၼ်းတေဢုပ်ႉၼႂ်းမိူင်းမိထိလႃႇၵႂႃႇ။ ၵမ်းၼႆႉ ၵေႃႉဢၼ်ပဵၼ်မႄႈၼႆႉ သမ်ႉပႃးတွင်ႉဝႆႉဝႃႈ ပဵၼ်ၸဝ်ႈမႁႃႇသၼၵ မႃးၵိူတ်ႇၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ လၵ်ႉဢွၵ်ႇမႃးၵေႃႈ ၵူဝ်ၶဝ်သုမ်းမႃးလူး ၼုင်ႈၶူဝ်းထမ်ႇမတႃႇၵေႃႈ လၵ်ႉဢွၵ်ႇမႃးၼႂ်းဝၢင်းႁေႃလႄႈ တေၶိုၼ်းသိုပ်ႇၵႂႃႇ တီႈမိူင်းမိူင်းၼိုင်ႈ။ ပေႃးပဵၼ်ၼၼ် ၶုၼ်ၽီၼႆႉ ၸင်ႇတေႁူႉဢႃႈ ၵမ်းၼႆႉ ဢေႃႈ ဢၼ်မႃးတေပတိသၼ်ႇထီႇၼႂ်းၼၢင်းၸုမ်းလူင်ၼႆႉ မၼ်းပဵၼ်ၸဝ်ႈၽူဝ်းထိသတ်းလူးၼႆ ပဵၼ်ၸဝ်ႈၽူႈသၢင်ႈပႃႇရမီႇလူးၼႆ ပေႃးၵဝ်ဢမ်ႇၵႂႃႇၶျွတ်ႈၶဝ်ၼႆ ဢမ်ႇလႆႈ။ ၵမ်းၼႆႉ မၼ်းၸင်ႇတေၽၢၼ်ပဵၼ်ၵူၼ်းထဝ်ႈၵေႃႉၼိုင်ႈလႄႈ တိုၵ်ႉၶပ်းလေႃႉမႃးယူႇ ၶပ်းလေႃႉမႃးလွႆးလွႆးလႄႈ ၵမ်းၼႆႉ ပိူၼ်ႈၸူၼ်းၵၼ်ပၢႆႈၵႂႃႇတၢင်းၼႆႉတၢင်းၼႃႈၼႆၵေႃႈ မၼ်းၸင်ႇတေထၢမ်ဝႃႈ မိူင်းၼႆႉမိူင်းၼႆႉၼႆႉ ၵႂႃႇတၢင်းလႂ်ၼႆ ၽႂ်ၵေႃႈဝႃႈ ဢမ်ႇမိူဝ်း ဢမ်ႇမိူဝ်း။ ၵမ်းလိုၼ်းသုတ်းမႃး ၸင်ႇတေမီးၶုၼ်ၽီၼၼ်ႉၼႃႇ မႃးၽၢၼ်ႁဵတ်းလႄႈ ၼၢင်းတေမိူဝ်းတီႈလႂ်ၼႆ ဢဝ်ႁဝ်းတေမိူဝ်းမိူင်းတၢင်းၼႆႉတၢင်းၼၼ်ႈ ပေႃးမိူဝ်းၵေႃႈမႃးလႄႈ မႃးၼင်ႈၸွမ်းၼႆ မၼ်းၵေႃႈဢဝ်ၼင်ႈၼႆၵေႃႈ မိူဝ်းၸွမ်းဢႃႈၼႆ ၶွင်ဝႃႈၶုၼ်ၽီၼႃႇၼေႃႈ။ တီႈတႄႉတႄႉ ပိူၼ်ႈဢၢၼ်ႇၶၢဝ်းတၢင်း ဢူဝ်ႈႁူဝ် လိူၼ်မၼ်းၼႃႇ ၸင်ႇတေထိုင်။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၵမ်းလဵဝ်ၵူၺ်း ပေႃးထိုင်မိူင်းလႅင်းမႃး ပေႃးၵႂႃႇထိုင်ယဝ်ႉ မိူင်းၼၼ်ႉ ပေႃးပဵၼ်ၼၼ်မႃးၼႆၵေႃႈ ၸင်ႇတေမီးပုင်ႇၼႃး ၼႂ်းမိူင်းၼၼ်ႉၼႆလႄႈ မႃးႁၼ်သႂ်ႇ ပေႃးမႃးႁၼ်သႂ်ႇၵေႃႈ ဢဝ်မႃးၵဵပ်းႁဵတ်းပဵၼ်လုၵ်ႈၵဵပ်းမၼ်းဝႃႈ ၼၢင်းၸုမ်းလူင်ၼၼ်ႉ။ ပေႃးပဵၼ်ၼၼ် ပေႃးယႂ်ႇယႂ်ႇမႃးယဝ်ႉၵေႃႈ သမ်ႉပဵၼ်ပႃႇမေႃးၶဝႃႈၼၼ်ႉ ပုင်ႇၼႃးၼၼ်ႉ သမ်ႉမေႃသွၼ်ပိၺ်ႇၺႃႇတၢင်းႁူႉၼႆႉ ၵတ်ႉၶႅၼ်ႇၼႃႇဝႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၸင်ႇတေသင်ႇသွၼ်ဢဝ် မႁႃႇသၼၵၼႆႉ သမ်ႉပိၺ်ႇၺႃႇၼႆႉ ၽၢႆႇၼႃႇဝႃႈ ႁၢႆႉၵေႃႈႁၢႆႉၼႃႇဝႃႈ။ ပေႃးမၼ်းၵႂႃႇတေႃႇသူႈၵပ်းပိူၼ်ႈ မၼ်းၵႂႃႇတေႃႇမၢၵ်ႇၼိၼ်းၸိူင်ႉၼႆ မၼ်းသမ်ႉပေႉပိူၼ်ႈတိၵ်းတိၵ်းဝႃႈ ၼႃႇ။ ပေႃးမၼ်းပေႉပိူၼ်ႈ ပိူၼ်ႈသမ်ႉဢမ်ႇပေႃးၸႂ်မၼ်းဝႃႈ။ ပေႃးပိူၼ်ႈဢမ်ႇပေႃးၸႂ်မၼ်း ပိူၼ်ႈသမ်ႉလၢတ်ႈမၼ်း ဢၢႆႈဢမ်ႇမီးပေႃႈၼႆဝႃႈ ဝႃႈၸိူင်ႉၼႆဝႃႈ။ မၼ်းၵေႃႈၸႂ်လဵၵ်ႉၼႃႇလႄႈ ပွၵ်ႈၶိုၼ်းမႃး တီႈႁိူၼ်းမႃးထၢမ်ဝႃႈ ဢေႃႈ ပိူၼ်ႈဝႃႈ ၶႃႈဢမ်ႇမီးဢူႈဢႃႈ ၶႃႈဢမ်ႇမီးပေႃႈဝႃႈၼႆ။ ၼႆလူး ပေႃႈမၼ်းၵေႃႈပဵၼ်ပုင်ႇၼႃးၼႆၼႃႇ။ မၼ်းသမ်ႉပွၵ်ႈၵႂႃႇၵႂႃႇပေႃႉပိူၼ်ႈထႅင်ႈဝႃႈ သူဝႃႈၵဝ်ဢမ်ႇမီးပေႃႈၼႆ ပေႃႈၵေႃႈပဵၼ်ပုင်ႇၼႃးၵေႃႈၼႆလူး ၼႆဝႃႈ။ မၼ်းသမ်ႉၵႂႃႇပေႃႉပိူၼ်ႈႁႆႈထႅင်ႈဝႃႈ။ ႁဵတ်းၵႂႃႇႁဵတ်းမႃးၼႆႉ ပေႃးဢမ်ႇလႆႈ ပႄႉၵႄႈပျႅတ်ႉသၼႃႇမၼ်းလႄႈ ၶဝ်ၵေႃႈဝႃႈၸိူင်ႉၼၼ်တိၵ်းတိၵ်းလႄႈ ၵမ်းၼႆႉ မၼ်းၶႂ်ႈႁူႉဝႃႈ မၼ်းပဵၼ်ၸိူင်ႉႁိုဝ်တႄႉၼႆ မိူဝ်ႈမၼ်းတိုၵ်ႉၵိၼ်ၼူမ်းယူႇၼၼ်ႉ မိူဝ်ႈမၼ်းတိုၵ်ႉၵိၼ်ၼူမ်းမႄႈမၼ်းယူႇၼၼ်ႉ မၼ်းတိုၵ်ႉၵိၼ်ယူႇၵေႃႈ ၵမ်းၼႆႉ မၼ်းၶူပ်းၼူမ်းမႄႈမၼ်းဝႆႉဝႃႈ မႄႈတေလၢတ်ႈႁႃႉ ဢမ်ႇလၢတ်ႈဝႃႈ ပေႃႈလုၵ်ႈၼႆႉပဵၼ်ၽႂ်တႄႉ။ ပေႃးမႄႈဢမ်ႇလၢတ်ႈၼႆ လုၵ်ႈတေၶူပ်းၼူမ်းဢႃႈ တေၶူပ်းႁႂ်ႈၶၢတ်ႇဢဝ်ၼႆဝႃႈ။ မၼ်းၵေႃႈသမ်ႉၶူပ်းတႄႉဝႃႈၼၼ်။ ပေႃးၶူပ်းတႄႉ ၵဝ်တေလၢတ်ႈၵူၺ်းၼင်ႇၵဝ်ႇဝႃႈ။ ပေႃႈမႂ်းတႄႉတႄႉၼႆႉ ပဵၼ်ၶုၼ်မိူင်းယူႇမိူင်းမိထိလႃႇ ဝႃႈ။ မိူဝ်ႈလဵဝ်ၼႆႉ ၼွင်ႉပေႃႈမႂ်းလႄႈ ၵွပ်ႈပိူဝ်ႈပေႃႈမႂ်း ႁဵတ်းဢမ်ႇၸွမ်း တြႃးၶုၼ်ၼႆလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်လႆႈလိုပ်ႈ။ ပေႃးပဵၼ်ၸိူင်ႉၼၼ်လႄႈ ၼွင်ႉပေႃႈမႂ်းၼႆႉ သမ်ႉၶိုၼ်းႁႅမ်ပေႃႈမႂ်းလႄႈ ႁဝ်းႁဝ်းလႆႈပၢႆႈမႃးၸိူင်ႉၼႆၼႆ။ ပေႃးထိုင်ဝႃႈ မၼ်းႁူႉဝႃႈ ပေႃႈမၼ်းဢမ်ႇမီးတႄႉၼႆၵေႃႈ ပိူၼ်ႈဝႃႈႁင်းမၼ်းၵေႃႈ မၼ်းဢမ်ႇၸႂ်လမ်ဢႃႈ။ မၼ်းၵေႃႈၶႃးၸႂ်ၸူဝ်ႈၸႃႉ လႆႈႁဵၼ်းပိင်ႇၺႃႇတၢင်းႁူႉမေႃ။ ထိုင်မိူဝ်ႈဢႃႇယု 16 မႃးၼႆႉ မၼ်းၸင်ႇလႆႈမႃးတုၵ်ႉယွၼ်းတီႈမႄႈမၼ်းဝႃႈ ဢေႃႈ မႄႈ မိူဝ်ႈလဵဝ်ၼႆႉ လုၵ်ႈၶႂ်ႈၵႂႃႇၵႃႉၵႂႃႇၶၢႆ ၶႅၼ်းတေႃႈပၼ်ဢလၢင်းလုၵ်ႈၽွင်ႈၼႆဝႃႈ။ မႄႈမၼ်းၵေႃႈႁၢမ်ႈဝႃႈ ယႃႇပေမိူဝ်းၼႆဝႃႈ။ လုၵ်ႈတေၵႂႃႇၵႃႉၵႂႃႇၶၢႆ ၵႂႃႇၸူႉၵူၼ်းၼႆႉ ၵႂႃႇတိုၵ်းဢဝ်ၶိုၼ်းၼေႃႈ မိူင်းႁဝ်းၼႆႉၼႆဝႃႈ မိူင်းမိထိလႃႇၼႆႉၼႆဝႃႈ ၵႂႃႇတိုၵ်းဢဝ်ၶိုၼ်းၼေႃႈၼႆဝႃႈ။ ဢမ်ႇလႆႈ ယႃႇပေႁဵတ်းၸိူင်ႉၼၼ်ၼႆဝႃႈ ယႃႇပေႁဵတ်းၸိူင်ႉၼၼ်ဝႃႈ။ ဢၼ်ၶူဝ်းၶွင်ဢၼ်တီႈမႄႈဢဝ်မႃးၼၼ်ႉ သၢင်ႈမိူင်းပေႃးလႆႈပဵၼ်မိူင်းၼႆဝႃႈ။ မၼ်းမီးသႅင်ၵိုင်ႇမိူင်းဝႃႈ ဢၼ်မၼ်းဢဝ်မႃးၼၼ်ႉ။ လုၵ်ႈယႃႇပေၵႂႃႇဢဝ်ယဝ်ႉ ယႃႇပေၵႂႃႇတိုၵ်းယဝ်ႉၼႆဝႃႈ။ ႁဵတ်းၵႂႃႇႁဵတ်းမႃး တိုၵ်းတိုၵ်းတိုၵ်းယွၼ်းယူႇတိၵ်းတိၵ်းၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်လႄႈ ပၼ်ဢလၢင်းတၢင်းၵႃႉမၼ်းဝႃႈ။ ပေႃးပၼ်ဢလၢင်းတၢင်းၵႃႉမၼ်းယဝ်ႉၼႆၵေႃႈ မၼ်းၵေႃႈမီးငိုၼ်းၼႆႉ မီးဢလၢင်းတၢင်းၵႃႉၼႆၵေႃႈ သိုဝ်ႉၶူဝ်းသိုဝ်ႉလဵင်းၼႆၵေႃႈ ၵႂႃႇၼႂ်းႁိူဝ်းသမ်ႇၽေႃး ၵႂႃႇၵႃႉၵႂႃႇၶၢႆ တေဢၢင်ႈၵႂႃႇၵႃႉၵႂႃႇၶၢႆၸွမ်းႁိူဝ်းသမ်ႇၽေႃးဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၶိုၼ်းၶီႇ ယဝ်ႉၵေႃႈ ဢၼ်ၵႂႃႇၸွမ်းၵၼ်မီးယူႇ 500။ ပေႃးယဝ်ႉ ၶဝ်ၵေႃႈလူင်းၼမ်ႉပၢင်ႇလၢႆႇၵႂႃႇ ဢဝ်ၵေႃႈ ၵေႃႈၼႂ်းဝၼ်းၼၼ်ႉၼႆႉ မၼ်းမိူၼ်ၼင်ႇဢၼ်ႁဝ်းပဵၼ်ယူႇၽွင်းယၢမ်းလဵဝ်ၼၼ်ႉၼႃႇ၊ ၾူၼ်ၵေႃႈႁႅင်း လူမ်းၵေႃႈႁႅင်း ၼမ်ႉၵေႃႈၶိုၼ်ႈၼၼ်ႉၼႃႇ။ ၵမ်းၼႆႉ ၼမ်ႉပၢင်ႇလၢႆႇၼႆႉၶိုၼ်ႈၼေႃႈ၊ ၾူၼ်ၵေႃႈႁႅင်း တူၵ်းတူၵ်းတူၵ်း တိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၼမ်ၼႆၼႆႉ ၼမ်ႉၼႆႉမၼ်းထွင်းၶဝ်ႈႁိူဝ်းၶဝ်ၼႆႉ ဢဝ်ႁိူဝ်းၶဝ်တႅၵ်ႇဝႃႈ၊ ႁိူဝ်းၼႆႉတေၸူမ်ဢဝ်ဝႃႈ။ ပေႃးပဵၼ်ၼၼ်မႃးၼႆႉ ဢၼ်ၸုမ်း 500 ၵေႃႉၼၼ်ႉ ၶဝ်ၵေႃႈဝွၼ်းႁႃဢၼ်ယုမ်ႇၽီတူၼ်ႈမႆႉလႄႈသင် ယုမ်ႇၽီႁူၺ်ႈၽီလွႆလႄႈသင် ဢၼ်ၵူဝ်းၵႂၢႆႇၽီၸဝ်ႈဝၢၼ်ႈၸဝ်ႈမိူင်းလႄႈသင် ဢၼ်ၵူဝ်းၵႂၢႆႇၽီၶုၼ်ၽီၶုၼ်သၢင် ႁူႉၸိူဝ်းၼၼ်ႉလႄႈသင်ၼႆႉ ၶဝ်ၵေႃႈသူးတွင်းႁႂ်ႈလႆႈႁႂ်ႈမႃးၸွႆႈဝႃႈ။ မိူဝ်ႈလဵဝ်ၼႆႉ ႁဝ်းတူၵ်းတၢင်းယၢပ်ႇၼႃႇဝႃႈ ပဵၼ်ႁိုဝ်ၵေႃႈမႃးၸွႆႈႁဝ်းၽွင်ႈလူးၼႆဝႃႈ ဝွၼ်းႁႃပေႃႈႁႃမႄႈဝႃႈ။ ၵေႃႈၼႆ ၸဝ်ႈမႁႃႇသၼၵၼႆႉ မၼ်းပဵၼ်ၸိူင်ႉၼၼ်ဝႃႈ မၼ်းပဵၼ်လႆႈ ပေႃးၵုမ်ႇၵႃႈတီႈၵႂႃႇယွၼ်းယူႇတိၵ်းတိၵ်း လႆႈတီႈတၢႆလၢႆလၢႆၵူၺ်းၼႆဝႃႈ ဢမ်ႇမီးထုရႃႉ ဢမ်ႇမီးတီႈပူၺ်ႇ ဢမ်ႇမီးတီႈပွင်ႇသင်ဝႃႈ။ မၼ်းၵေႃႈၸင်ႇလႆႈၵိၼ်ၼမ်ႉမၼ်းထူဝ်းပၢတ်ႈလီလီ ၵိၼ်ႁႂ်ႈဢိမ်ႇယဝ်ႉၼႆၵေႃႈ ၶူဝ်းဢၼ်မၼ်းၼုင်ႈၼႆႉၼႆၵေႃႈ ဢဝ်ၼမ်ႉမၼ်းထူဝ်းပၢတ်ႈၼၼ်ႉတႃးပၼ်လီလီ ဢဝ်ၸုပ်ႉဝႆႉလႄႈ ဢဝ်မတ်ႉၼုင်ႈၶူဝ်းဝႆႉလီ ၵေႃႈၶိုၼ်ႈၵႂႃႇတီႈဢၼ်ပၢႆႁိူဝ်းသၢင်ႇၽေႃးၼၼ်ႉ။ မၼ်းၸင်ႇလႆႈမုင်ႈၵႂႃႇတၢင်းမိူင်းမိထိလႃႇၼႆႉ မီးတင်းလၢႆ မၼ်းၵေႃႈၸင်ႇလႆႈမုင်ႈၵႂႃႇတၢင်းၼၼ်ႉ။ ပေႃးမၼ်းမုင်ႈၵႂႃႇတၢင်းၼၼ်ႉယဝ်ႉၼႆၵေႃႈ ၵေႃႈၼႆ ယူႇယူႇႁိူဝ်းၼႆႉၸူမ်ယဝ်ႉၼႃႇ။ ပေႃးႁိူဝ်းၸူမ်ယဝ်ႉၼႆ ႁူႉဝႃႈပၢႆမၼ်းၼႆႉ မၼ်းၸင်ႇလႆႈၸူမ်တၢင်းလင်ၵူၺ်းလူး။ ပေႃးဝႃႈမၼ်းၸူမ်ယဝ်ႉၼႆၵေႃႈ မၼ်းၵေႃႈလုၺ်းဝႃႈ လုၺ်းၼမ်ႉဝႃႈ ၼႆႉ ၼႂ်းမႁႃႇသၼၵၼႆႉ ၼႆႉပဵၼ်ၸၢတ်ႈဢၼ်ဝီႇရိယပႃႇရမီႇၼႆႉ မၼ်းၵေႃႈလုၺ်း လုၺ်း လုၺ်းယူႇ။ ၵူၺ်းၵႃႈ မိူဝ်ႈဝၼ်းၼၼ်ႉၼၼ်ႉ မၼ်းမီးပုၼ်ႈၽွၼ်းဝႃႈ ၼၢင်းမိထိလႃႇၼၼ်ႉ ၼၢင်းယၢင်ႇၵေႃႈ မၼီႇမဵၵ်ႉၶလႃႇၼၼ်ႉ ၼႃႇ ၼၢင်းမၼီႇမဵၵ်ႉၶလႃႇၼႆႉ မၼ်းၵေႃႈသမ်ႉလႆႈသူးတီႈ ၶုၼ်ၽီသီႇၸဝ်ႈၶဝ် တီႈလႆႈတူၺ်းၼႂ်းၵုၼ် တီႈလႆႈတူၺ်းၼႂ်းၼမ်ႉမႁႃႇသမုတ်ႉတရႃႇ။ သင်ဝႃႈၽူႈလႂ်သေဢမ်ႇဝႃႈ ဢၼ်မီးသိၼ်မီးထမ်း ဢၼ်ႁၵ်ႉမႄႈႁၵ်ႉပေႃႈ ဢၼ်မီးသိၼ်မီးထမ်းၼႆႉ မိူဝ်းမီးပုၼ်ႈၽွၼ်းတႃႇတေၸွႆႈဝႃႈ ထိုင်တီႈပၼ်ႁေႃမၼ်းလင်ၼိုင်ႈၼၼ်ႉလႄႈ မၼ်းၵေႃႈသမ်ႉတိုၵ်ႉလႆႈမႂ်ႇမႂ်ႇ။ မၼ်းၵေႃႈၸူမ်းၸူမ်းသိူဝ်းသိူဝ်းယူႇၼႂ်းႁေႃ မၼ်းလိုမ်းမႃးတူၺ်းၼႂ်းၼမ်ႉပၢင်ႇလၢႆႇဝႃႈ။ ၵေႃႈၼႆ ၶုၼ်မႁႃႇသၼၵႁဝ်းၼႆႉၵေႃႈ လုၺ်းလုၺ်းယူႇတိၵ်းတိၵ်းဢႃႈ ၼႂ်းၶၢဝ်းတၢင်း ဢမ်ႇၸႂ်ႈဝႃႈဝၼ်းသွင်ဝၼ်း ပဵၼ်ၶၢဝ်းတၢင်း 7 ဝၼ်းဝႃႈ လုၺ်းၼႆႉ။ ၼႂ်း 7 ဝၼ်းၼႆႉ ဝၼ်းၼၼ်ႉ မၼ်းပဵၼ်ဝၼ်းဢုပူဝ်ႇသထ ပေႃးဝႃႈမၼ်းငႅၼ်ၶိုၼ်ႈတၢင်းၼိူဝ် လိူၼ်တိုၵ်ႉမူၼ်းၼၼ်ႉၼႃႇ ၵမ်းၼႆႉ ပေႃးလိူၼ်မူၼ်းယဝ်ႉ မၼ်းၸင်ႇတေဢဝ်ၼမ်ႉဝူၼ်ႉပၢၵ်ႇမၼ်းၼႆႉၵေႃႈ မၼ်းၵေႃႈဢထိထၢၼ်ႇဢဝ်သိၼ်ဝႃႈ။ ပေႃးဢထိထၢၼ်ႇဢဝ်သိၼ်ယဝ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းသိုပ်ႇလုၺ်းၵႂႃႇထႅင်ႈဝႃႈ။ ၵေႃႈၼႆ ပေႃးထိုင် 7 ဝၼ်းယဝ်ႉ ၼၢင်းမၼီႇမဵၵ်ႉၶလႃႇၼၼ်ႉၼႆ ၸင်ႇတေၶုၵ်းၸႂ်လႆႈဝႃႈ ဢေႃႈ ၵဝ်ၼႆႉမီးပုၼ်ႈၽွၼ်းတႃႇတေတူၺ်း ၵူၼ်းဢၼ်မီးသိၼ်မီးထမ်း ဢၼ်မီးပႃႇရမီႇ မၢင်ၽဝ်ႇမၢင်ပွၵ်ႈ ၸၢင်ႈမႃးတိတ်းမႃးၸူမ်ၼႂ်းၼမ်ႉပၢင်ႇလၢႆႇၼႆႉ မၼ်းလႆႈလူးၼႆ မၼ်းၸင်ႇတေႁူႉလႄႈ ၸင်ႇတေမႃးတူၺ်းၼႂ်းၼမ်ႉပၢင်ႇလၢႆႇ မႃးႁၼ် ၶုၼ်ၸၢႆးမႁႃႇသၼၵၼၼ်ႉ တိုၵ်ႉလုၺ်းၼမ်ႉယူႇဢႃႈ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၵေႃႈလူင်းမႃးလႄႈ မႃးထၢမ်မၼ်းဝႃႈ ၸၢႆး တေမိူဝ်းတီႈလႂ်ၼႆဝႃႈ၊ ႁဵတ်းသင်လႆႈလုၺ်းယူႇၼႆ တေမိူဝ်းမိူင်းလႂ်ဝၢၼ်ႈလႂ်လႃႇၼႆဝႃႈ။ ၶႃႈတေမိူဝ်းမိူင်းမိထိလႃႇၼႆဝႃႈ။ ယွၼ်ႉပိူဝ်ႈသင်သမ်ႉတေမိူဝ်းလႃႇ။ ၵွပ်ႈပိူဝ်ႈဝႃႈ ၼႂ်းမိူင်းမိထိလႃႇၼႆႉ ဢွၼ်တၢင်းၼႆႉ မၼ်းပဵၼ်တီႈမိူင်းၶႃႈၼႆဝႃႈ။ မိူဝ်ႈလဵဝ်ၼႆႉ မိူဝ်ႈၶၢဝ်းယၢမ်းဢၼ်ႁိူဝ်းၶဝ်တႅၵ်ႇၼၼ်ႉၵေႃႈ ၶုၼ်မိူင်းမိထိလႃႇၵေႃႈ သမ်ႉတၢႆဝၼ်းၼၼ်ႉဝႃႈ ၼွၼ်းၽေးဝၼ်းၼၼ်ႉ မိူဝ်ႈႁိူဝ်းတႅၵ်ႇၼၼ်ႉ။ မိူဝ်ႈမၼ်းၸမ်တေမႃးၵေႃႈ ၶုၼ်မိူင်းမိထိလႃႇၼႆႉၵေႃႈ ပဵၼ်ယေႃးၵႃႇ တၢင်းမႆႈတၢင်းပဵၼ်လႄႈ ၸမ်တေတၢႆၼင်ႇၵဝ်ႇ။ မိူဝ်ႈႁိူဝ်းတႅၵ်ႇၵေႃႈ ၶုၼ်မိူင်းၼႂ်းမိထိလႃႇၼၼ်ႉ ၵေႃႉပဵၼ်ဢၢဝ်မၼ်းၵေႃႈ သမ်ႉတၢႆဝႃႈ ၼွၼ်းၽေးၵႂႃႇ။ ၵေႃႈၼႆ မၼ်းၵေႃႈလူၺ်း မၼ်းမီးလွင်ႈတၢင်းဢၼ်လႄႈဝႃႈ မၼ်းတေၵႂႃႇၶိုၼ်းဢဝ် မိူင်းမိထိလႃႇၼၼ်ႉၼႃႇ။ မၼ်းၸင်ႇတေဝႃႈ ၶုၼ်ၸၢႆးမၼ်းပဵၼ်လႆႈၼႆဝႃႈ မိူင်းမိထိလႃႇၼႆႉ ၵႆဝႃႈၵႆ မိူဝ်ႈလဵဝ်ၼႆႉ ယူႇၼမ်ႉပၢင်ႇလၢႆႇလူင် ဢၼ်ဝႃႈၼၼ်ႉ မိူဝ်းလူၺ်းၼႆႉ ၸွင်ႇမၼ်းတေပဵၼ်လႆႈၵေႃႈဢမ်ႇၸႂ်ႈ တေႁွတ်ႈလႆႈၵေႃႈဢမ်ႇၸႂ်ႈ။ မိူဝ်းလူၺ်းၵေႃႈ လႆႈၵႃႈတၢင်းႁိူဝ်ႉၵူၺ်း မၼ်းတေထိုင်ငၢႆႈငၢႆႈၵေႃႈဢမ်ႇၸႂ်ႈ။ မိူဝ်းတေၸူမ်တၢႆပႅတ်ႈမႃးလၢႆၵူၺ်း ၼႆဝႃႈ။ မၼ်းမီးၶေႃႈထၢမ်ၶေႃႈတွပ်ႇဝႆႉ လီထွမ်ႇလီၼၼ်ႉဝႆႉၵွၼ်ႇ လႆႈပွၵ်ႈမႃးၼႆၵေႃႈ ႁဝ်းတေဢဝ်မႃးႁေႃးဝႆႉ မၼ်းလီထွမ်ႇ လီႁေႃးဝႆႉၼင်ႇၵဝ်ႇ ၼႂ်းၶုၼ်ၸၢႆးမႁႃႇၸၼၵ ၼႂ်းဝီႇရိယပႃႇရမီႇၼၼ်ႉ ႁဝ်းဝႃႈပွတ်းပွတ်းၵေႃႈယဝ်ႉဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ထၢမ်ၵေႃႈထၢမ်မႃးတိၵ်းတိၵ်းဢႃႈ။ ၵမ်းၼႆႉ မႁႃႇၸၼၵၵေႃႈ မၼ်းသေၶၢဝ်းယၢမ်းမၼ်းၼၼ်ႉၼႃႇ မၼ်းပဵၼ်လႆႈသေတႃႉၼႆၵေႃႈ ပိုၼ်းၶၢၼ်ႉဝႃႈၼႆ တေဢမ်ႇႁႂ်ႈမၼ်းပဵၼ်ပိုၼ်းၸႃႉဝႃႈ။ မိူဝ်ႈယင်းတိုၵ်ႉမီးဝႃႇ မီးႁႅင်း မီးၶႃ မီးမိုဝ်းၼႆ ၸိူဝ်းၵေႃႈတေလူၺ်းတိၵ်းတိၵ်းဢႃႈဝႃႈ။ ၶႂ်ႈၶႂ်ႈၸွႆႈ ဢမ်ႇၸွႆႈၵေႃႈယဝ်ႉ။ ပေႃးမိူဝ်ႈလႂ်ႁႅင်းမီးမႃးယဝ်ႉၼႆၵေႃႈ ၶႂ်ႈတၢႆၵေႃႈ ၽွမ်ႉတႃႇတေတၢႆဝႃႈ။ မိူဝ်ႈယင်းတိုၵ်ႉမီးၶႃမီးမိုဝ်းၼႆ တေလူၺ်းတိၵ်းတိၵ်းဢႃႈ။ ၵူဝ်ပိုၼ်းလီဝႃႈ ဝၼ်းၼႃႈမႃးၼၼ်ႉ မီးၶႃမီးမိုဝ်း သုတ်းသမ်ႉ ၵုမ်ႇၵႃႈၵႃႈ ၶေႃၵႂႃႇယွၼ်းႁႂ်ႈၵေႃႉၼၼ်ႉၵေႃႉၼႃႈ ႁႂ်ႈၽီၵေႃႉၼၼ်ႉ ၽီႁူၺ်ႈၽီလွႆ ၽီၸဝ်ႈဝၢၼ်ႈၸဝ်ႈမိူင်း ၶုၼ်ၽီၶုၼ်သၢင်ၶဝ်ၸွႆႈ ၵေႃႈဢမ်ႇႁၼ်ၶဝ်ၸွႆႈလႆႈလူး ၼႆဝႃႈ။ ဢၼ် 500 ၼၼ်ႉ ၸူမ်တၢႆၵႂႃႇ လဝ်ႈပွၵ်ႇလၢႆလၢႆ ၺႃးပႃၵိၼ် ၺႃးဢၼ်သတ်းၼႂ်းၼမ်ႉၵိၼ်ၶဝ်ပႅတ်ႈမူတ်းမူတ်းၵူၺ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၶႃႈဢမ်ႇယွၼ်းသူးတွင်းၼႆႉ ၶႃႈၵေႃႈလူၺ်းၵေႃႈ ၶႃႈၵေႃႈယင်းပူၼ်ႉမႃး တေႃႇထိုင် 7 ဝၼ်းမိူဝ်ႈၼႆႉဝႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ပိုၼ်းၶႃႈတေလီၼႆ ယင်းတိုၵ်ႉမီးၶႃလီမိုဝ်းလီယူႇၵေႃႈ တေလူၺ်းတိၵ်းတိၵ်းဢႃႈ၊ တေမီးၵေႃႈ လူၺ်းတိၵ်းတိၵ်းဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ႁဵတ်းသင်ႁႂ်ႈပဵၼ်ၽႂ်လႃႇၼႆ ၼႆဝႃႈ။ ႁၢင်ႈၵေႃႈ သမ်ႉမိူၼ်ၵူၼ်းၼႆဝႃႈ၊ ပဵၼ်ၵူၼ်းမဵဝ်းႁိုဝ်ဝႃႈ၊ ပဵၼ်ၽီမဵဝ်းႁိုဝ်ဝႃႈ။ ၵဝ်ပဵၼ်ၼၢင်းမၼီမဵၵ်ႉၶလႃႇ ဝႃႈ၊ ၵဝ်မီးပုၼ်ႈၽွၼ်း တႃႇတေမႃးတူၺ်းၼမ်ႉပၢင်ႇလၢႆႇၼႆႉ ၵဝ်မီးပုၼ်ႈၽွၼ်း တႃႇတေမႃးၸွႆႈ ၵူၼ်းဢၼ်တူၵ်းၸူမ်ယူႇၼႂ်းၼမ်ႉပၢင်ႇလၢႆႇ၊ ၵူၼ်းဢၼ်မီးႁူႉမေႃႁူႉၵုမ်ႇၵျေးၸူးပေႃႈမႄႈ လဵင်ႉလူလုမ်းလႃးပေႃႈမႄႈ မီးသိၼ်မီးထမ်းၼၼ်ႉ ၵဝ်မီးပုၼ်ႈၽွၼ်းမႃးၸွႆႈ။ ပေႃးပဵၼ်ၼၼ်ၵေႃႈလီယဝ်ႉဝႃႈ။ ပေႃးဝႃႈ ပီႈႁဝ်းၼၢင်းႁဝ်း တေၸွႆႈၼႆၵေႃႈၸွႆႈ၊ ပေႃးဢမ်ႇၸွႆႈၵေႃႈ ၶႂ်ႈမိူဝ်းတီႈလႂ်ၵေႃႈမိူဝ်း၊ ႁဝ်းတေသိုပ်ႇလူၺ်းဢဝ်ၼႆႉ မၼ်းသေၶၢဝ်းယၢမ်းမႃး မႃးဢုပ်ႇၵၼ်ၼႆႉ ဝႃႈၸိူင်ႉၼႆဝႃႈ။ ၼၢင်းမၼီမဵၵ်ႉၶလႃႇၵေႃႈ ၸင်ႇတေ ပေႃးၸိူင်ႉၼႆၵေႃႈ တေၸွႆႈၵႂႃႇၼႆ မၼ်းၸင်ႇတေၶဝ်ႈၵႂႃႇဢွမ်ႈ ၵႂႃႇၵွတ်ႇၼႆ ၵႂႃႇဢုမ်မၼ်းၼၼ်ႉၼႃႇ ဢုမ်မၼ်းၶိုၼ်ႈမႃး။ ပေႃးဢုမ်မၼ်းၶိုၼ်ႈမႃးယဝ်ႉၼႆ ပေႃးမႃး မိူၼ်ၼင်ႇမႄႈဢုမ်လုၵ်ႈဝႃႈ၊ ပေႃးဝႃႈမႃးတိူဝ်ႉသႂ်ႇတူဝ်ၼၢင်းမၼီမဵၵ်ႉၶလႃႇၼႆ ပေႃးမိူၼ်ၼင်ႇယုင်းၵုၺ်ဝႃႈ၊ မၼ်းဢွၼ်ႇသေတီႈ မၼ်းဢမ်ႇလႆႈၵိၼ်သင် မၼ်းဢမ်ႇလႆႈယင်ႉႁိုဝ် လိုဝ်ႈႁိူဝ်ႉမႃး ၼႂ်းၶၢဝ်းတၢင်း 7 ဝၼ်းၼႃႇ။ မၼ်းၵေႃႈလပ်းၵႂႃႇၵမ်းလဵဝ်ဝႃႈ။ ၶဝ်ၵေႃႈသမ်ႉယၢမ်ႈပဵၼ်မႄႈလုၵ်ႈၵၼ်မႃးၼင်ႇၵဝ်ႇဝႃႈၼၼ် ၼၢင်းမၼီမဵၵ်ႉၶလႃႇၼၼ်ႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၼႂ်းဝၼ်းထူၼ်ႈၸဵတ်းၼၼ်ႉ ၶဝ်ၵေႃႈ သၢင်ႈၸူဝ်ႈ ၽဝ်ၶုၼ်ႁေႃၶမ်းယဝ်ႉၼႆၵေႃႈ ၶဝ်ၸင်ႇတေ ၼႂ်းမိူင်းမိထိလႃႇၼၼ်ႉ ၸင်ႇတေပိူင်ႇပၢဝ်ႇဝႃႈ မၼ်းပဵၼ်လႆႈ ဝၢၼ်ႈမိူင်းႁဝ်း ပေႃးမၼ်းမီးၶုၼ်ၼႆ ဝၢၼ်ႈမိူင်းပိူၼ်ႈ ပေႃးပိူၼ်ႈႁူႉၼႆ ပိူၼ်ႈတေမႃးတိုၵ်း။ မၼ်းသမ်ႉမီးၼၢင်းသၢဝ်ဝႆႉၵေႃႉၼိုင်ႈဝႃႈ မီးလုၵ်ႈသၢဝ်ဝႃႈ ၸိုဝ်ႈဝႃႈ ၼၢင်းသိမ်ႇပလီႇဝႃႈ။ ႁဝ်းတေႁဵတ်းၸိူင်ႉႁိုဝ်ၼႆဝႃႈ မီးၵေႃႉလႂ်တေၵိုင်ႇတၢၼ်ႇဝႃႈ တူၺ်းၼႆ ၵေႃႉလႂ်ၵေႃႈ သမ်ႉၵိုင်ႇတၢၼ်ႇဝႃႈ။ ဢၼ်လုၵ်ႈဢၼ်ၽွင်းမိူင်းၶဝ် လုၵ်ႈဢမၢတ်ႈၶဝ်ၸိူဝ်းၼၼ်ႉ လုၵ်ႈပုင်ႇၼႃး ဢၼ်မီးၸိုဝ်ႈမီးသဵင် လုၵ်ႈသထေးၶဝ်ၸိူဝ်းၼၼ်ႉၵေႃႈ ၵေႃႉလႂ်ၵေႃႈ ၶႂ်ႈလႆႈၼၼ်ႉၼႃႇ မၼ်းမီးပၼ်ႁႃဝႆႉၵွၼ်ႇၼႃႇ မီးပၼ်ႁႃၸိူဝ်းၼႆႉ ပေႃးၽႂ်ၵႄႈပၼ်ႁႃလႆႈၼႆ မၼ်းတေယွမ်းပဵၼ်ၼႃႇ ၵေႃႉလႂ်ၵေႃႈ ဢမ်ႇၵႄႈလႆႈဝႃႈ ပၼ်ႁႃၼၼ်ႉ။ ပေႃးၶဝ်ႈၵႂႃႇႁႃၼၢင်းသိမ်ႇပလီႇ ၼၢင်းသိမ်ႇပလီႇႁႃႉ မီးပိၺ်ႇၺႃႇၼႃႇဝႃႈ ၵေႃႉလႂ်ၵေႃႈ ဢမ်ႇထိုၵ်းဢီႈၵေႃႉဝႃႈ ၵႂႃႇႁႃမၼ်းၼၢင်းၼႆႉ။ ဢၼ်ၼႆႉၵေႃႈ မၼ်းလီထွမ်ႇဝႆႉၼင်ႇၵဝ်ႇ ၼႂ်းမႁႃႇၸၼၵၼႆႉ ပေႃးဝႃႈၼၼ်ႉမၼ်းယၢဝ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးပဵၼ်ၸိူင်ႉၼၼ်ၼႆ မၼ်းၵိုင်ႇတၢၼ်ႇၼႆ ႁဝ်းလူဝ်ႇပွႆႇမႃႉဝႃႈ ပွႆႇမႃႉဢွၵ်ႇ။ ပေႃးပွႆႇမႃႉဢွၵ်ႇၵႂႃႇယဝ်ႉၼႆ ပေႃးဝႃႈမၼ်းၵႂႃႇၵိုတ်းႁိူၼ်းလႂ်ၵေႃႈ ၵေႃႉၼၼ်ႉၼႃႇ တေလႆႈပဵၼ်ၸဝ်ႈၽူဝ်ၼၢင်းသိမ်ႇပလီႇ ႁဝ်းတေယုၵ်ႉဢဝ်မၼ်းပဵၼ်ၶုၼ်ဝႃႈ။ ၵေႃႈၼႆ ပေႃးမၼ်းပွႆႇၶဝ်ႈၵႂႃႇၼႂ်းဝၢၼ်ႈၼႂ်းမိူင်းယဝ်ႉ ပေႃးၽၢႆႇႁိူၼ်းလုၵ်ႈဢမၢတ်ႈၵႂႃႇလႄႈသင် လုၵ်ႈၽွင်းမိူင်းၵႂႃႇလႄႈသင် ၶဝ်ၵေႃႈမုင်ႈဝႃႈ မၼ်းၵႂႃႇတၢင်းလႂ် မၼ်းတေမႃးတီႈႁဝ်းၵူၺ်း ဢမ်ႇမႃးၼင်ႇၵဝ်ႇဝႃႈ ၵႂႃႇတိၵ်းတိၵ်းဝႃႈ မႃႉတူဝ်ၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ၼၢင်းမၼီႇမဵၵ်ႉၶလႃႇၼၼ်ႉ ၸင်ႇၵႂႃႇဝၢင်းဝႆႉတီႈၽႅၼ်ႇႁိၼ် တီႈသူၼ်သိူဝ်းၵွၼ်ႇၼၼ်ႉ ၸင်ႇတေၽၢၵ်ႇၽီဢၼ်တီႈပႂ်ႉတီႈၼၼ်ႈ ဢဝ်လုမ်းလႃးဝႆႉဝႃႈ လုမ်းလႃးၸဝ်ႈၼႆႉလီလီ။ ၵမ်းၼႆႉ ပေႃႈမၼ်းၵေႃႈၼွၼ်းၼႂ်းၽႅၼ်ႇႁိၼ် သူၼ်သိူဝ်းၼၼ်ႉ။ ၵမ်းၼႆႉၼႆႉ မႃႉၼၼ်ႉၼႆႉ လႅၼ်ႈ လႅၼ်ႈၼႆႉ လႅၼ်ႈၶဝ်ႈသူၼ်သိူဝ်း မိူင်းမိထိလႃႇၶဝ်ဢႃႈ။ လႅၼ်ႈၶဝ်ႈၵေႃႈ ၸွမ်းၵူၼ်းၼႆႉ လႅၼ်ႈမႃးၸွမ်းဢႃႈ။ ၵေႃႈလႆႈမႃးၵိုတ်းယူႇတီႈၽႅၼ်ႇလိၼ်တီႈ ၸဝ်ႈဢၼ်မႁႃႇသၼၶ ၵိုတ်းယူႇၼၼ်ႉၼႃႇ။ ပေႃးမႃးၵိုတ်းယဝ်ႉၼႆၵေႃႈ ပဵၼ်ၵေႃႉၼႆႉယဝ်ႉဢႃႈ တေပဵၼ်ၶုၼ်မိူင်းႁဝ်းၵႂႃႇ တေလႆႈပဵၼ် ၸဝ်ႈၽူဝ်ဢၼ်ၶွင်ၼၢင်းသိမ်ႇပလီႇၼႆႉ တေလႆႈပဵၼ်ၶုၼ်မိူင်းႁဝ်း သိုပ်ႇတေႃႇၵႂႃႇၼႆႉ။ ၵမ်းၼႆႉ ၶဝ်ၵေႃႈဢမ်ႇၵိုင်ႉၵၢင်ႉႁွင်ႉမၼ်းတိူဝ်ႉ။ ပေႃးၵိုတ်းယဝ်ႉၼႆၵေႃႈ ၶဝ်ၵေႃႈၵႂႃႇပိူင်ႈတူၺ်းၽႃႇတိၼ်မၼ်းၼၼ်ႉ ဢင်ႇၵႃႇလၵ်ႉၶၼႃႇမၼ်းလႆႈဝႃႈ မၼ်းတေလႆႈ မၼ်းထုၵ်ႇတေလႆႈပဵၼ်ၶိူဝ်းၶုၼ်ဝႃႈ။ ပေႃးပဵၼ်ၼၼ်ယဝ်ႉ ၶဝ်ၵေႃႈႁွင်ႉမၼ်းဝႃႈ ၸၢႆး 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 လုၵ်ႉဢႃႈ။ ပေႃးဝႃႈမၼ်းလုၵ်ႉမႃးယဝ်ႉၼႆ မၼ်းႁၼ်မႃႉႁၼ်ၵူၼ်းၼႆႉ ၼမ်ၵႂႃႇမူတ်းလူး။ ၼႂ်းၸႂ်တႄႉ မၼ်းဝူၼ်ႉဝႃႈ ၵမ်းၼႆႉ ၵဝ်တေတူၵ်းပဵၼ်ၶုၼ်ယဝ်ႉၼႆ ၼႆဝႃႈ ၵဝ်တေလႆႈပဵၼ်ၶုၼ်ဢႃႈ။ မၼ်းၵေႃႈႁဵတ်းမိူၼ်ၼင်ႇ ဢမ်ႇၸူမ်းယၢင်ႇလႂ် သမ်ႉၶိုၼ်းႁူမ်ႇၽႃႈမၼ်းၼႆ သိုပ်ႇၼွၼ်းထႅင်ႈဝႃႈ။ ပဵၼ်ၸိူင်ႉၼၼ်ဝႃႈ။ ၵမ်းၼႆႉ ပေႃးယူႇယူႇမႃးၵေႃႈ သမ်ႉႁွင်ႉထႅင်ႈၼႆ တိုၼ်ႇမႃး။ ပေႃးတိုၼ်ႇမႃး ၶဝ်ၸင်ႇတေပဝ်ႇပီႇပဝ်ႇသင်ၼႆလႄႈ မိူဝ်ႈလဵဝ်ၼႆႉ ၶုၼ်မိူင်းႁဝ်းၵေႃႈဢမ်ႇမီး တေမႃးယုၵ်ႉၸဝ်ႈႁဝ်းပဵၼ်ၶုၼ်မိူင်း မိူဝ်ႈလဵဝ် တေမႃးဢၽိသဵၵ်ႇပၼ်ၸဝ်ႈႁဝ်းပဵၼ်ၶုၼ်မိူင်း။ ၶုၼ်မိူင်းသူသမ်ႉၵႂႃႇလႂ်ၼႆဝႃႈ။ ၶုၼ်မိူင်းႁဝ်းတႄႉ ၼွၼ်းၽေးၵႂႃႇယဝ်ႉဝႃႈ ဢမ်ႇမီးၵေႃႉသိုပ်ႇတႅၼ်းဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၸင်ႇတေႁပ်ႉဢဝ် ၶဝ်ၵေႃႈႁၢင်ႈၶိူင်ႈပၼ်မၼ်း ယုၵ်ႉယွင်ႈမၼ်းတီႈၼႂ်းသူၼ်သိူဝ်းၼၼ်ႉ ယုၵ်ႉပဵၼ်ၶုၼ်ၵမ်းၼၼ်ႉၵမ်းလဵဝ်။ ပေႃးပဵၼ်ၼၼ်ၵေႃႈ ဢဝ်ပွၵ်ႈမႃးဝၢၼ်ႈမႃးမိူင်း။ ပေႃးဢဝ်ပွၵ်ႈမႃးဝၢၼ်ႈမႃးမိူင်းယဝ်ႉၼႆၵေႃႈ မဵဝ်းဝႃႈ ပႃႇရမီႇၶဝ်လႆႈႁဵတ်းသၢင်ႈဝႆႉၸွမ်းၵၼ်ၼႃႇ။ ၼၢင်းသိမ်ႇပလီႇၼႆႉ ႁၢင်ႈလီၼႃႇဝႃႈ။ ပေႃးဝႃႈမၼ်းမႃးႁၼ်ၼၢင်းသိမ်ႇပလီႇယဝ်ႉ ၼၢင်းသိမ်ႇပလီႇၵေႃႈႁၼ်မၼ်းယဝ်ႉၼႆႉ ပေႃးဝႃႈမႃးႁၼ်မၼ်းယဝ်ႉၼႆၵေႃႈ ပေႃးတၢမ်ထမ်ႇမတႃႇတႄႉ ပေႃးၵူၼ်းၸၢႆးယူဝ်းယူဝ်းတႄႉၵေႃႈ မၼ်းတေပဵၼ်မေးၵဝ်ၼႆ မၼ်းၸိုဝ်ႈၵေႃႈ မၼ်းတေယုမ်ႉသႂ်ႇ မၼ်းတေၵႂႃႇယၢပ်ႇမိုဝ်းၸုင်မိုဝ်းယူႇၼႃႇ။ ၵူၺ်းၵႃႈ ပေႃးၼၢင်းသိမ်ႇပလီႇ ပေႃးၶဝ်ႈမႃး ပေႃးႁႃတေမႃးၸမ်ၼႆၵေႃႈ မၼ်းႁဵတ်းမိူၼ်ၼင်ႇႁူႉဝႃႈ၊ မၼ်းၵေႃႈၶၢမ်ႈပူၼ်ႉမိူဝ်း ႁဵတ်းမိူၼ်ၼင်ႇယုမ်ႉသႂ်ႇဝႃႈ။ ၵူၼ်းၸၢႆးၵေႃႉၼႆႉ မႃႇၼႃႉယႂ်ႇတႄႉၼႆဝႃႈ။ ပေႃးပဵၼ်ၵူၼ်းၸၢႆးတၢင်ႇၵေႃႉ တီႈၵဝ်ၺႃးမႃးတႄႉ သင်ႇႁႂ်ႈၶဝ်ႁဵတ်းၸိူင်ႉၵေႃႈလႆႈ၊ သင်ႇႁႂ်ႈၶဝ်ႁဵတ်းမိူၼ်မႅဝ်းမိူၼ်မႃၵေႃႈလႆႈၼႆ။ မၼ်းမီးယူႇၼၼ်ႉ။ မၢင်ၵေႃႉမၼ်းသင်ႇႁဵတ်းမိူၼ်မႃႉ၊ မၢင်ၵေႃႉမၼ်းသင်ႇႁဵတ်းပတ်းပတ်းၽဵဝ်ၽဵဝ်၊ မၢင်ၵေႃႉသင်ႇႁႂ်ႈၵႂႃႇသၵ်ႉၶူဝ်းသၵ်ႉလဵင်းၸိူဝ်းၼႆႉၵေႃႈ ၶဝ်ႁဵတ်းၸွမ်းမူတ်းမူတ်းဢႃႈ။ ၵူၺ်းၵႃႈ ၵူၼ်းၸၢႆးၵေႃႉၼႆႉၼႆႉ မၼ်းပႅၵ်ႇပိူင်ႈဢေႃႈၼႆဝႃႈ။ ၵဝ်တေဢၢၼ်းၵႂႃႇယၢပ်ႇမိုဝ်းမၼ်း မၼ်းသမ်ႉပၢႆႈပႅတ်ႈလႄႈ ၵဝ်ယုမ်ႉသႂ်ႇမၼ်းၵေႃႈ မၼ်းယုမ်ႉသႂ်ႇၶဝ်ဢေႃႈၼႆဝႃႈ။ ၼၢင်းသိမ်ႇပလီႇၼၼ်ႉ ဢူဝ်ႈ ၵူၼ်းၸၢႆးၵေႃႉၼႆႉ မႆႈငၢႆႈၼႆဝႃႈ။ ၵွပ်ႈပိူဝ်ႈသင်ၼႃႇ ၶုၼ်ႁေႃၶမ်းၼႆႉ မၼ်းသမ်ႉဝၢင်းဝႆႉဝႃႈ ပေႃးၵေႃႉလႂ်တွပ်ႇလႆႈပၼ်ႁႃ တီႈဢၼ်ၼွၼ်းသီႇလဵမ်ႇၼၼ်ႉ တီႈၼွၼ်းမီးသီႇလဵမ်ႇၼႃႇ တင်းလႆႈပဵၼ်ႁူဝ်ပဵၼ်ႁၢင် ၸိူဝ်းၼႆႉ မၼ်းမီးဝႆႉလၢႆၶေႃႈလၢႆတွၼ်ႈၵၼ်ၼႃႇ ၼၼ်ႉၼႃႇ။ မၼ်းၵေႃႈဢမ်ႇၵိုင်ႉၵၢင်ႉဢဝ်တိူဝ်ႉဝႃႈ ၼၢင်းသိမ်ႇပလီႇၼၼ်ႉ ၼွၼ်းၼႆၵေႃႈ မၼ်းၵေႃႈၼွၼ်းတီႈလုၵ်ႈၼၢင်းသိမ်ႇပလီႇဝႃႈ မၼ်းၵေႃႈၼွၼ်းယူႇႁင်းမၼ်းၸိူင်ႉၼၼ်ၼႃႇ။ မၼ်းတေလႆႈႁွင်ႉၵွင်းမိူင်းၶဝ်မႃးဝႃႈ မိူဝ်ႈၶုၼ်သူၵူႈပွၵ်ႈပွၵ်ႈၼႆႉ မၼ်းဝႃႈသင်ဝႆႉ မၼ်းႁဵတ်းသင်ဝႆႉ မၼ်းမီးပၼ်ႁႃသင်ဝႆႉ ၼင်ႇႁိုဝ်လႄႈ ပိူၼ်ႈပေႃးတေဢမ်ႇလႆႈသႄႉလႆႈၼႄးၼၼ်ႉ မၼ်းမီးပၼ်ႁႃလၢႆၶေႃႈဝႃႈ။ ပေႃးဝႃႈၽႂ်တွပ်ႇၵႄႈလႆႈၼႆ တေယုၵ်ႉၼၢင်းသိမ်ႇပလီႇၼႆႉပၼ်ဝႃႈ။ ပေႃးပဵၼ်ၸိူင်ႉၼၼ်လႄႈ ဝႃႈမႃးလႄႈ ၶုၼ်မိူင်းသူဝႃႈၸိူင်ႉႁိုဝ်ၼႆၵေႃႈ မၼ်းၵေႃႈမီးလၢႆၶေႃႈလၢႆတွၼ်ႈလၢႆဢၼ်ၼင်ႇၵဝ်ႇ မိူၼ်ၼင်ႇၵၢင် ဢၼ်ၼၼ်ႉၼၼ်ႉ ၽႂ်ၵေႃႈဢမ်ႇယုၵ်ႉလႆႈဝႃႈ ၵၢင်။ ပေႃးဝႃႈသိမ်ႇပလီႇၼႆႉ ၵႂႃႇယုၵ်ႉမိုဝ်းလဵဝ်ၵေႃႈႁၵ်း မၼ်းမီးပိုၼ်းမၼ်းဝႆႉၼင်ႇၵဝ်ႇၼၼ်ႉ။ ဢၼ်ၼၼ်ႉၵေႃႈ ပေႃးႁဝ်းၵေႃႈဢမ်ႇတွင်းလီယဝ်ႉဝႃႈ ၵွပ်ႈပိူဝ်ႈႁဝ်း တႄႉဝႃႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ႁႅင်းၸႂ်ၵႂႃႇ။ ဝၢႆးသေၼၼ်ႉမႃးၵေႃႈ မၼ်းလႆႈတွပ်ႇၵႄႈပၼ်ႁႃ တီႈဢၼ်ၶုၼ်မိူင်းၵဝ်ႇ ဢၼ်လႆႈႁဵတ်းဝႆႉၵေႃႈ ယဝ်ႉၵေႃႈ ႁွင်ႉမႄႈမၼ်းပွၵ်ႈမႃးၶိုၼ်းၼႆ မႃးယူႇဝၢၼ်ႈယူႇမိူင်းၼႆၵေႃႈ ဢမ်ႇႁိုင်ၼၢၼ်းၵေႃႈ မၼ်းၵေႃႈသမ်ႉၵႂႃႇႁၼ်ၶိုၼ်းမၢၵ်ႇမူင်ႈ ဢၼ်တီႈဝၢၼ်ၼၼ်ႉ ပိူၼ်ႈႁိမ်ၵၼ်ၵိၼ်ၼႆ မၼ်းၵေႃႈဢၢၼ်းဝႃႈ ပေႃးပွၵ်ႈမႃး တေမႃးၵိၼ်ထႅင်ႈ မၼ်းတင်းၵိၼ်ႁူၺ်ႇၼိုင်ႈၵူၺ်း။ ပေႃးမၼ်းမႃးႁၼ်ယဝ်ႉၵေႃႈ ပေႃးမူတ်းပေႃးသဵင်ႈယဝ်ႉ မၼ်းၸင်ႇတေမႃးဝူၼ်ႉဝႃႈ ႁဵတ်းသင်လႄႈ ပဵၼ်သင်လႃႇ ဢၼ်ၸဝ်ႈႁဝ်းၵိၼ်ၼၼ်ႉ ပေႃးၶုၼ်ၵိၼ်ယဝ်ႉၵေႃႈ ၽွင်းမိူင်းၶဝ်ၵေႃႈၵိၼ် ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈၵိၼ် ဢေႃႈ မၢၵ်ႇမူင်ႈတူၼ်ႈၼိုင်ႈသမ်ႉ မၼ်းဢမ်ႇမီးမၢၵ်ႇဝႃႈ။ ဢၼ်ၼၼ်ႉၵေႃႈ မၼ်းယင်းဢမ်ႇယႃႉ ဢမ်ႇၵွႆ ဢမ်ႇပင်း ဢမ်ႇႁၵ်း ဢမ်ႇသင်ဝႃႈ။ မၢၵ်ႇမူင်ႈဢၼ်မၢၵ်ႇဝၢၼ်ၼၼ်ႉၼႆႉ သမ်ႉၵွႆမူတ်း ပေႃးသဵင်ႈမူတ်းမူတ်း။ ဢေႃႈ ၵူၼ်းႁဝ်းၼႆႉ ပေႃးယူႇၸွမ်းၵၼ်ၼမ်ၼႆႉ မၼ်းဢမ်ႇလႆႈလူးၼႆ ယူႇႁင်းၵူၺ်းတႄႉလီဢေႃႈ။ ဢၼ်ၼႆႉ လွင်ႈပိုၼ်း ဢီႈတွၼ်ႈဢီႈၼိုင်ႈ တီႈၸဝ်ႈမႁႃႇသၼၵ လႆႈသင်ႇဝေႇၵလႄႈ ၶတ်းၸႂ်လုၺ်းၼမ်ႉ ၼႂ်းၶၢဝ်းတၢင်း 7 ဝၼ်း ၼႂ်းဝီႇရိယပႃႇရမီႇၼၼ်ႉ ၵွပ်ႈပိူဝ်ႈသင်လႄႈ သမ်ႉတေလႆႈလုၺ်း 7 ဝၼ်းၼႃႇ။ ဢၼ်ၼႆႉၵေႃႈ မီးဢၵျွင်းဝႆႉၼင်ႇၵဝ်ႇဝႃႈၼႃႇ။ လႆႈပဵၼ်ၸိူင်ႉၼႆယူႇ 500 ၸၢတ်ႈဝႃႈ။ မိူဝ်ႈၸၢတ်ႈဢွၼ်တၢင်း မိူဝ်ႈမၼ်းတေပဵၼ်ၼၼ်ႉ ၵွပ်ႈပိူဝ်ႈမၼ်းယၢမ်ႈပဵၼ်ၶုၼ်မိူင်းၵေႃႉၼိုင်ႈၼႆလႄႈ မၼ်းသမ်ႉၵႂႃႇဢၢပ်ႇၼမ်ႉ။ ပေႃးၵႂႃႇဢၢပ်ႇၼမ်ႉယဝ်ႉၼႆ ၸဝ်ႈသၢင်ႇၼႆႉသမ်ႉ လီႁၵ်ႉၼႃႇဝႃႈ။ ၽၢႆးႁိူဝ်းမႃးၼႆႉ မႃးႁႃတုင်းသွမ်းမၼ်းၼႃႇ။ မၼ်းၵေႃႈသမ်ႉၵႂႃႇယွၵ်ႇၸဝ်ႈသၢင်ႇဝႃႈ ၵႂႃႇလဵၼ်ႈၸဝ်ႈသၢင်ႇၼၼ်ႉလႄႈ ဢဝ်ႁိူဝ်းၼၼ်ႉ ၵႂႃႇယၢပ်ႈႁိူဝ်းသၼ်ႇသၼ်ႇ ဢီးလွတ်ႈၼၼ်ႉ ၵႂႃႇဢဝ်ၸဝ်ႈသၢင်ႇၼၼ်ႉတူၵ်းၼမ်ႉဝႃႈ။ ပေႃးၸဝ်ႈသၢင်ႇတူၵ်းၼမ်ႉမႃး မၼ်းၵေႃႈၼႅတ်ႈဢဝ်ဢွၵ်ႇမႃးၵူၺ်းၼင်ႇၵဝ်ႇ။ မၼ်းၵေႃႈလုမ်းလႃး ဝၢႆးၼၼ်ႉမႃးၼႆႉ မၼ်းၵေႃႈၸွႆႈၸဝ်ႈသၢင်ႇ ႁဵတ်းပဵၼ်တၵႃႇမၼ်းၼႆႉလႄႈ တေႃႇထိုင်ၸဝ်ႈသၢင်ႇၼၼ်ႉ ပေႃးႁဵတ်းၵၢၼ်လႃးလႃး ပေႃးလႆႈမၢၵ်ႈလႆႈၽူဝ်ႇၵႂႃႇ။ ၵွပ်ႈပိူဝ်ႈဢပျၢတ်ႈတၢင်းၽိတ်းမၼ်းၼၼ်ႉ မၼ်းလႆႈၵႂႃႇယွၵ်ႇၸဝ်ႈသၢင်ႇဢၼ်တူၵ်းၼမ်ႉလႄႈ မၼ်းလႆႈၸူမ်ၼမ်ႉၼႆႉ ၼႂ်းၶၢဝ်းတၢင်း ဢူဝ်ႈ ပဵၼ် 400-500 ၸၢတ်ႈဢႃႈ။ ဢၼ်ၵၢမ်ႇဢၼ်မၼ်းႁဵတ်းဝႆႉၼၼ်ႉ ဢၼ်မၼ်းလႆႈလုမ်းလႃးၸဝ်ႈသၢင်ႇၼၼ်ႉ ယုၵ်ႉယွင်ႈၸဝ်ႈသၢင်ႇ လုမ်းလႃးႁဵတ်းပၸ်ၸယသီႇပိူင်သီႇပႃး တေႃႇထိုင်ၸဝ်ႈသၢင်ႇၼၼ်ႉ ပေႃးပဵၼ်သမၼေႇ ပဵၼ်ရႁၢၼ်းၼႆလႄႈ လႆႈတြႃး လႆႈမၵ်ႉလႆႈၽူဝ်ႇၵၼ်ၼၼ်ႉ ၵွပ်ႈပိူဝ်ႈၽွၼ်းဢၵျူဝ်း ဢၼ်မၼ်းလႆႈႁဵတ်းၵုသူဝ်ႇၼၼ်ႉၵေႃႈ ပေႃးဝႃႈမၼ်းတူၵ်းၼမ်ႉၵမ်းလႂ်ၼႆႉ ပေႃးမၼ်းလုၺ်းပူၼ်ႉမႃးၼႆႉ မၼ်းလႆႈပဵၼ်ၶုၼ်တိၵ်းတိၵ်းဝႃႈ။ ဢၼ်ၼႆႉႁဝ်းဝႃႈလွင်ႈၵၢမ်ႇ ဢၵုသူဝ်ႇၵၢမ်ႇၼႆႉ ၵုသူဝ်ႇၵၢမ်ႇၼႆႉ မၼ်းၵေႃႈပၼ်ဢၵျူဝ်းၵမ်းလဵဝ်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းဢဝ်လွင်ႈၸဝ်ႈတေမီး လွင်ႈၼဵၵ်ႉၶမပႃႇရမီႇ မိူဝ်ႈႁဝ်းမႃးၼင်ႈတြႃးၼၼ်ႉၼႆႉၵေႃႈ ႁဝ်းယႃႇပေသၼ်ႇပေၶွၼ်း ယႃႇပေၽိုၼ်ႉ ယႃႇပေၼိုင် ၼႆႉၵေႃႈ ႁဝ်းတေပဵၼ်ၼဵၵ်ႉၶမပႃႇရမီႇၼင်ႇၵဝ်ႇ။ မိူၼ်ၼင်ႇဝီႇရိယပႃႇရမီႇၼႆႉ လုၺ်းၼမ်ႉၼႂ်းၶၢဝ်းတၢင်း 7 ဝၼ်းၼႆႉ မၼ်းငၢႆႈၵေႃႈဢမ်ႇၸႂ်ႈ၊ 7 ဝၼ်း 7 ၶိုၼ်းၼႆႉ ဢၼ်ႁဝ်းမႃးလုၺ်းမိူဝ်ႈလဵဝ်ၼႆႉ 2 ၸူဝ်ႈမူင်းၵူၺ်းၼႃႇၼေႃႈ၊ ယင်းပႆႇထိုင်ဝၼ်းတႄႉလူးၼႆႉ။ ပိူင်ၽႃႉၵႃႈ ပိူင်ၽႃႉလႄႈလိၼ်ၼေႃႈ၊ ဢၼ်လုၺ်းၼမ်ႉၼႆႉ ပေႃးဢမ်ႇလုၺ်း သမ်ႉၸူမ်လူး။ ဢၼ်ၼႆႉတႄႉ ႁဝ်းၼင်ႈၼႆႉ မၼ်းယင်းဢမ်ႇၸူမ်ၼႃႇၼႆႉ၊ ၼင်ႈယူႇလီလီဢႃႈ။ ပေႃးယုင်း ၵူဝ်ယုင်းၶူပ်းၼႆၵေႃႈ ႁဝ်းပေႃးဢဝ်သုတ်းၵၢင်ႁဝ်းၼႃႇၼေႃႈ၊ ၵူဝ်ၵူၼ်ႈႁဝ်းၸဵပ်းၼႆ ႁဝ်းပေႃးဢဝ်ယၢင်ႇမွၼ်ႁဝ်းၼႃႇ တေႁဵတ်းၸိူင်ႉႁိုဝ်။ တေဝႃႈႁဝ်းလုၺ်းႁင်းၵူၺ်းၵေႃႈဢမ်ႇၸႂ်ႈ။ မိူၼ်ႁဝ်းၶီႇႁိူဝ်းလူးၼႆႉ ၵူၼ်းၽၢႆးမၼ်းၵေႃႈမီး၊ ႁဝ်းသမ်ႉမီးၵေႃႉမီးၵူႈထႅင်ႈၵွၼ်ႇ။ မိူၼ်ၼင်ႇၸဝ်ႈမႁႃႇသၼၵၼႆႉ မၼ်းမီးၵေႃႉမီးၵူႈလူး၊ မီးၵေႃႉလဵဝ်ၵူၺ်းၼႃႇ လုၺ်းယူႇတိၵ်းတိၵ်းၼႆႉ။ ပိူၼ်ႈႁွင်ႉဝႃႈ ႁႂ်ႈမီးဝီႇရိယ မိူၼ်ၼင်ႇၸဝ်ႈမႁႃႇသၼၵဝႃႈ၊ ႁႂ်ႈမီးလွင်ႈတၢင်းၶတ်းၸႂ် မိူဝ်ႈႁဝ်းယင်းတိုၵ်ႉမီးၶႃလီမိုဝ်းလီယူႇၼၼ်ႉ ၼင်ႇႁိုဝ်လႄႈ ပိုၼ်းႁဝ်းတေလီၼၼ်ႉ ၼင်ႇႁိုဝ်ပိုၼ်းႁဝ်းတေဢမ်ႇၸႃႉၼၼ်ႉ။ ပိူၼ်ႈၵေႃႈမီးၶႃသွင်ၶွၼ် ႁဝ်းၵေႃႈမီးၶႃသွင်ၶွၼ်၊ ပိူၼ်ႈၵေႃႈမီးမိုဝ်းသွင်ၶွၼ် ႁဝ်းၵေႃႈမီးမိုဝ်းသွင်ၶွၼ်၊ ပိူၼ်ႈၵေႃႈမီးႁူဝ် ၵွၵ်းႁူဝ်ဢၼ်လဵဝ်ၵူၺ်းၼင်ႇၵဝ်ႇ ႁဝ်းၵေႃႈမီးၵွၵ်းႁူဝ်ဢၼ်လဵဝ်ၵူၺ်းၼင်ႇၵဝ်ႇ၊ တႃၵေႃႈသွင်ၶွၼ်မိူၼ်ၵၼ် ႁူၵေႃႈသွင်ဢၼ်မိူၼ်ၵၼ်၊ မၼ်းၵေႃႈဢမ်ႇပိူင်ႈၵၼ် ပဵၼ်ၵူၼ်းမိူၼ်ၵၼ်ၼႃႇ။ ပေႃးႁဝ်းမႃးဝူၼ်ႉထတ်းတူၺ်းၼႆၼႆႉ ဢေႃႈ ပိူၼ်ႈၵေႃႈႁဵတ်းလႆႈယူႇ၊ မၢင်ၵေႃႉၵေႃႈယင်းၼင်ႈပဵၼ် 2-3 ၸူဝ်ႈမူင်း ပိူၼ်ႈယင်းလႆႈ။ ဢၼ်ၼႆႉ ၵဝ်မႃးၼင်ႈႁႂ်ႈ 2 ၸူဝ်ႈမူင်း ၵဝ်လီၽိုၼ်ႉၵႂႃႇၽိုၼ်ႉမႃးၼႆႉ ၵဝ်လီဢၢႆၼႃႇၼႆ ဝူၼ်ႉၸိူင်ႉၼႆၽွင်ႈ။ ပေႃးဢမ်ႇၼၼ်ၵေႃႈ ၶုၵ်းၸႂ်လႆႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ႁဝ်းပဵၼ်ၼေႃႇဢလွင်း ပဵၼ်ၸဝ်ႈမႁႃႇသၼၵၼၼ်ႉ ပိူၼ်ႈယင်းလုၺ်းၼမ်ႉ၊ ပေႃးဢမ်ႇလုၺ်းၵေႃႈၸူမ်ၼႃႇ၊ ပေႃးလုၺ်းၸင်ႇတေၵႂႃႇလႆႈလူး။ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းၼႃႇ ပဵၼ်ၶၢဝ်းတၢင်းဢေႃႈ။ ႁဝ်းတေလုၺ်း 5 မိၼိတ်ႉၵေႃႈၸူမ်ဢဝ်ၵႃႈ ႁဝ်းဝႃႈတႄႉ 1 မိၼိတ်ႉၵေႃႈဢမ်ႇလွတ်ႈလႆႈယဝ်ႉ။ ႁဝ်းလုၺ်းၼႂ်းၼွင်ၶဵဝ်ၼႆႉတူၺ်း လုၺ်းတၢင်းၼႆႉၵႂႃႇၽင်ႇၼႃႈၵေႃႈ မၼ်းဢမ်ႇတၼ်းထိုင်ၽင်ႇၼႃႈ မၼ်းၸူမ်လူင်းဢဝ်ဢႃႈ။ ဢၼ်ၼႆႉၵေႃႈ ပဵၼ်ႁႅင်းၸႂ်ႁဝ်းၼႆႉ မိူဝ်ႈၸၢတ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ႁဝ်းပဵၼ်ၼေႃႇဢလွင်း တီႈဢၼ်ပဵၼ်ၼဵၵ်ႉၶမပႃႇရမီႇ ဝီႇရိယပႃႇရမီႇ။ ဝီႇရိယပႃႇရမီႇၼၼ်ႉၼႆႉၵေႃႈ ႁဝ်းဝႃႈ ႁဝ်းလူဝ်ႇႁဵတ်းလႆႈယူႇႁႃႉ ႁဵတ်းလႆႈယူႇၼင်ႇၵဝ်ႇ။ ႁဵတ်းလႆႈၵႄႇၵေႃႈ ႁဵတ်းၵႄႇၵေႃႈလႆႈၵႄႇ ႁဵတ်းၼမ်ၵေႃႈလႆႈၼမ်။ မိူၼ်ၼင်ႇႁဝ်းၼင်ႈတြႃးၼႆႉၼႆၵေႃႈ ဝီႇရိယပႃႇရမီႇဢၼ်ဝႃႈၼၼ်ႉ ပေႃးႁဝ်းမႃးၼင်ႈယဝ်ႉၵေႃႈ ပဵၼ်ႁိုဝ်ၵေႃႈယဝ်ႉ ပေႃးမၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆႉ ၵဝ်တေဢမ်ႇလုၵ်ႉ။ ပေႃးတြႃးၼႆႉ မၼ်းပႆႇသုတ်း မၢင်ၵေႃႉၵေႃႈတေမီးၼၼ်ႉၼႃႇ 11 ဝၼ်းၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ ၵဝ်တိုၼ်းတေဢမ်ႇၶႂ်ႈ ၵဝ်တိုၼ်းဢမ်ႇပွၵ်ႈၶိုၼ်း လႄႈသင် 11 ဝၼ်းၼႆႉ ဝၼ်းလႂ်သီႇပွၵ်ႈၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၵၢၼ်ႉ။ ဢမ်ႇၸႂ်ႈၵေႃႈ ဝၼ်းလႂ်သီႇပွၵ်ႈၼႆႉ ပဵၼ်ႁိုဝ်ၼႆၵေႃႈယဝ်ႉ ၵဝ်တိုၼ်းတေဢမ်ႇထွႆမၼ်း ၵဝ်တိုၼ်းတေႁဵတ်းၵႂႃႇတိၵ်းတိၵ်း။ ၼႂ်း 2 ၸူဝ်ႈမူင်းတၢင်းၼႃႈၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၽိုၼ်ႉ။ ၼႂ်း 3 ၸူဝ်ႈမူင်းတၢင်းၼႃႈၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၽိုၼ်ႉ။ ပေႃးပဵၼ်ၸိူင်ႉၼႆၵေႃႈ ႁွင်ႉဝႃႈ ၶိုၼ်ႈၸိုဝ်ႈဝႃႈ ပဵၼ်ဝီႇရိယပႃႇရမီႇၼင်ႇၵဝ်ႇ။ ဢၼ်ၼႆႉႁဝ်းၵေႃႈ ဢဝ်ဝတ်ႉထု မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉသၢင်ႈပႃႇရမီႇယူႇ 10 ပိူင်ၼၼ်ႉ ႁဝ်းၵေႃႈဢဝ်လွင်ႈၸဝ်ႈတေႇမိ ဢၼ်သၢင်ႈၼဵၵ်ႉၶမပႃႇရမီႇလႄႈ ၸဝ်ႈမႁႃႇသၼၵ ဢၼ်သၢင်ႈဝီႇရိယပႃႇရမီႇၼႆႉၼႆႉ ဢဝ်မႃးပဵၼ် ႁႅင်းတူဝ်ႁႅင်းၸႂ်ႁဝ်း။ ၽြႃးပဵၼ်ၸဝ်ႈလႆႈႁႃယၢပ်ႇဝႃႈယၢပ်ႇ ၽြႃးၸဝ်ႈတေႁႃလႆႈမႃးၼႆႉ ႁဝ်းၼႆႉပဵၼ်ၵူၼ်းၵၢမ်ႇလီဢႃႈ။ ၽြႃးပဵၼ်ၸဝ်ႈႁႃမႃးယဝ်ႉ ဢမ်ႇၵႃး သြႃႇသုမႃႉႁဝ်းႁႃမႃး သမ်ႉမႃးမွၵ်ႇပၼ်ႁဝ်းထႅင်ႈ လိူဝ်သေၼၼ်ႉ ႁဝ်းသမ်ႉၶိုၼ်းသိုပ်ႇႁဵတ်းၵၢၼ်ၵႂႃႇထႅင်ႈ။ ႁဝ်းလူဝ်ႇႁတ်းၶိုၼ်ႈၼႆလႄႈ ဝိတ်းၵိၼ်မၢၵ်ႇမႆႉမၼ်းၵူၺ်းၼႃႇ။ မိူၼ်ၼင်ႇၼေႃႇလွင်းၸဝ်ႈၶဝ်တႄႉ ၶဝ်ဢမ်ႇလူဝ်ႇမီးသြႃႇသုမႃႉသင်လူး ၶဝ်လူဝ်ႇႁဵတ်းဢဝ်ႁင်းၵူၺ်းၼၼ်ႉၼႃႇ။ တေလႆႈသၢင်ႈဢဝ်ႁင်းၵူၺ်း ပေႃးမၼ်းတဵမ်မႃးမိူဝ်ႈလႂ် ၸင်ႇတေပဵၼ်ပုတ်ႉထ။ ၵွပ်ႈပိူဝ်ႈတူဝ်ၸဝ်ႈၶဝ်ၼၼ်ႉ ဢမ်ႇၸႂ်ႈဝႃႈဢဝ်တူဝ်ၸဝ်ႈၵဝ်ႇပူၼ်ႉႁင်းၵူၺ်း ဢဝ်ဝေႇၼေႇယသတ်ႉတဝႃႇ ပူၼ်ႉၸွမ်း ဢမ်ႇဝႃႈၵူၼ်း ဢမ်ႇဝႃႈၽီဝႃႈသင်ၵေႃႈ လႆႈပူၼ်ႉၵႂႃႇတင်းၼမ်ၼၼ်ႉ ၵွပ်ႈပိူဝ်ႈပဵၼ်ၸဝ်ႈပႃႇရမီႇ။ ဢၼ်ႁဝ်းႁႃးတႄႉၵေႃႈ ႁဝ်းႁဵတ်းဝၼ်းလႂ်ဝၼ်းၼၼ်ႉ ထိုဝ်ဝႃႈမၼ်းပဵၼ်ပႃႇရမီႇၵေႃႈပဵၼ်ယူႇ။ မၼ်းတိုၼ်းပဵၼ်ၵႂႃႇၸွမ်း ဢေႃႇတူဝ်ႇမႅတ်ႉတိၵ်ႉ ၶွင်မၼ်းၼႃႇ၊ မၼ်းပဵၼ်ၵႂႃႇၸွမ်း ဢတ်ႉတၼူဝ်းမတ်ႉ ၶွင်မၼ်းၼႃႇ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼၼ်ႉ ပေႃးႁဝ်းဢမ်ႇၶိုၼ်ႈၼိုင်ၵေႃႈ ပဵၼ်ၼဵၵ်ႉၶမပႃႇရမီႇ။ ၶုၵ်းၸႂ်လႆႈဝႆႉၸႂ် မိူၼ်ၼင်ႇၸဝ်ႈတေႇမိဝႆႉ ပဵၼ်ၶၢဝ်းတၢင်းႁူဝ် 17 18 ပီလုမ်းလုမ်း ႁဵတ်းၼင်ႇၵူၼ်းငွႆႇၵူၼ်းဢႃႉ ပိူၼ်ႈယင်းႁဵတ်းလႆႈ တင်းဝၼ်းတင်းၶိုၼ်း။ ဢမ်ႇၸႂ်ႈဝႃႈ တီႈလႅင်းလႄႈ တီႈလပ်းသိင်ႇၵေႃႈ ယင်းႁဵတ်းယူႇၼႆ။ လႄႈသင် မိူၼ်ၼင်ႇၸဝ်ႈမႁႃႇသၼႃႇၵၼႆႉ မီးလွင်ႈတၢင်းၶတ်းၸႂ် လူၺ်ႈၼမ်ႉပၢင်ႇလၢႆႇလူင်ၼႆႉ မၼ်းလိုၵ်ႉပေႃးၶိုၼ်ႈ ၼမ်ႉပၢင်ႇလၢႆႇၼႆႉ တၢင်းလိုၵ်ႉမၼ်းၼႆႉ မီးယူႇ 480,000 ယူႇၸၼႃႇၼႃႇ ၼမ်ႉၼႆႉ လိုၵ်ႉၵႂၢင်ႈယႂ်ႇလိူဝ်ၽႅၼ်ႇလိၼ်ၵွၼ်ႇၼႃႇ။ လိုၵ်ႉပေႃးတၢၼ်ႇၼၼ်ႉတၢၼ်ႇလိူဝ်ၼၼ်ႉ။ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ ၼင်ႇႁိုဝ်လႄႈ ပိုၼ်းႁဝ်းတေလီၼၼ်ႉ ႁဝ်းမီးၶႃမီးမိုဝ်းမိူၼ်ပိူၼ်ႈ ပိူၼ်ႈၵေႃႈမီးၶႃမီးမိုဝ်းမိူၼ်ႁဝ်း။ ပေႃးႁဝ်းဢမ်ႇႁဵတ်းတႄႉၼႆၵေႃႈ ႁဝ်းတေသုမ်းၼၼ်ႉၼႃႇ။ ဝီႇရိယႁဝ်းၵေႃႈ ႁဝ်းလူဝ်ႇၶတ်းၸႂ် ဢဝ်မိူၼ်ၼင်ႇၸဝ်ႈမႁႃႇသၼႃႇၵ ၼမ်ၵေႃႈ 2 ၸူဝ်ႈမူင်းၼႆႉ ယႃႇပေမၼ်းလွတ်ႈ ယႃႇပေမၼ်းယွမ်း။ ပေႃးပဵၼ်ၸိူင်ႉၼၼ်မႃး ႁိုင်ၼၢၼ်းမႃးၼႆၵေႃႈ မၼ်းတဵမ်တဵမ်ထူၼ်ႈထူၼ်ႈမႃးယဝ်ႉၼႆၵေႃႈ ႁဝ်းႁႃးၵေႃႈ မၼ်းတေထိုင်ဝၼ်းၼိုင်ႈၸဝ်ႉၸဝ်ႉ ဢမ်ႇၶႂ်ႈလႆႈဝႃႈမၼ်းတေလႆႈဢႃႈ ဢမ်ႇၶႂ်ႈႁွတ်ႈ မၼ်းတေႁွတ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ ၵေႃႈႁႂ်ႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်တီႈႁဝ်းတေသိုပ်ႇၵၢၼ်တူၺ်း ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈၼၼ်ႉ ထၢင်ႇၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် ႁႂ်ႈႁဝ်းႁတ်းၸုၼ်ႉၸဵပ်း။ တူဝ်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ယႃႇပေႁၵ်ႉတူဝ်ပူၼ်ႉတီႈၼႃႇ။ ၸႂ်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၸႂ်ႁဝ်းတႄႉ ယႃႇပေႁၵ်ႉၸႂ်ပူၼ်ႉတီႈၼႃႇ။ ဢၼ်ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၸဵပ်းႁဝ်းတႄႉ ယႃႇပေႁၵ်ႉၸဵပ်း ယႃႇပေၵူဝ်ၸဵပ်းပူၼ်ႉတီႈၼႃႇ။ တီႈတႄႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ႁဵတ်းၸိူင်ႉလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်လႂ်ၵေႃႈ ၸွင်ႇဝႃႈထမ်းမီးႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ။ ထမ်းၸႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ ၸဵပ်းၼႆႉပဵၼ်ဢၼတ်ႉတ။ ႁူဝ်ၵဝ်ဢမ်ႇၸႂ်ႈ ၶႃၵဝ်ဢမ်ႇၸႂ်ႈ မိုဝ်းၵဝ်ဢမ်ႇၸႂ်ႈ တူဝ်ၵဝ်ဢမ်ႇၸႂ်ႈ ၸႂ်ၵဝ်ဢမ်ႇၸႂ်ႈ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ် ႁဝ်းဝူၼ်ႉႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။